ဢေႃႈၶႃႈ ၵွပ်ႈပိူဝ်ႈ ဢၶိင်ႇႁဝ်းၶႃႈၵေႃႈ ၽႅဝ်မႃးယဝ်ႉၼၼ်ႉလႄႈ ႁဝ်းၶႃႈတေၸႃႉ ႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈၵႂႃႇၶႃႈ။ ၶႃႈတေဢဝ် ၼုၵ်ႈၵပသမတြႃး ၽြႃးပဵၼ်ၸဝ်ႈသေလႄႈ ၽတ်းၵႂႃႇယူႇၶႃႈ။ ၼႂ်းၶရိတ်ႉယၢၼ်ႇၸဝ်ႈယေႃးႁၢၼ်ႇ ၵၼၼ်းလူင် 4 ၵၼၼ်းဢွၼ်ႇ 24 ၶႃႈ။ ၽြႃးပဵၼ်ၸဝ်ႈပဵၼ်ဝိၺိၺ်ႇၸဝ်ႈဢေႃႈ။ ၶဝ်ၸိူဝ်းဢၼ်ၵူဝ်းၵွႆႇမၼ်းၸဝ်ႈၼၼ်ႉ တၵ်းလႆႈပႃးတင်းၸႂ်ဝိၺိၺ်ႇတင်းသဵင်ႈ တႃႇ တင်းသဵင်ႈၸႃႇတြႃးလႄႈ ၵူဝ်းၵွႆႇဢေႃႈ ဝႃႈၼင်ႇၼႆဢေႃႈ။ သူးတွင်းၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈ ၸဝ်ႈဢၼ်သုင်ဢၼ်မျၢတ်ႈၼၼ်ႉ ၼၼ်ႉတီႈၶႃႈ။ ၵွပ်ႈပိူဝ်ႈၵျေးၸူးမျၢတ်ႈတႃႇတေႃႇၸဝ်ႈႁဝ်းၼၼ်ႉလႄႈ ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ဢၼ်မီးဝႆႉၵူႈတီႈၵူႈတၢင်း ႁဝ်းၶႃႈလႆႈ ႁဵတ်းဝတ်ႉၵူဝ်းၵွႆႇၼႂ်းၸုမ်းသေလႄႈ ႁဝ်းၶႃႈ လႆႈသူးတွင်းပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ လႆႈသူးတွင်းပုၼ်ႈတႃႇသႃႇသၼႃႇပီႈၼွင်ႉတႆးႁဝ်းၶႃႈ တၢင်ႇၵျေးၸူးၸဝ်ႈႁဝ်းၶႃႈယူႇၶႃႈ။ ဢူဝ်း ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ မိူဝ်ႈၼႆႉၼႆႉၵေႃႈ တၢင်းႁဝ်းၶႃႈ တၵ်းတေလႆႈႁဵတ်းဝတ်ႉၵူဝ်းၵွႆႇၼႆႉ တူဝ်ၵူဝ်တႅင်ႇၸဝ်ႈႁဝ်း ဢဝ်တင်းဝိၺိၺ်ႇၼေႃႇၸဝ်ႈႁဝ်း ပႃးၸွမ်းပၼ်တၢင်းလီၵႃႈၼိူဝ်ႁဝ်းၶႃႈသေၵမ်း။ ၶျၢမ်းတေႃႇၸႂ်လူင်မႃးလူၺ်ႈၵၼ်တင်းႁဝ်းၶႃႈသေလႄႈ ဢွၼ်ႁူဝ်ၼႂ်းတၢင်းဢၼ်ႁဝ်းၶႃႈႁဵတ်းဝတ်ႉၵူဝ်းၵွႆႇၼၼ်ႉသေၵမ်းၼႆတီႈၶႃႈ။ တၵ်းဢၼ်တေဢဝ်တင်းသဵင်သေလႄႈ ႁဵတ်းၵႂၢမ်းယွင်ႈယေႃးၸိူဝ်းၼၼ်ႉသေမႃး ဢဝ်တၢင်းဢၼ်သူးတွင်းသေလႄႈ ယွၼ်းတီႈၸဝ်ႈႁဝ်းၸိူဝ်းၼၼ်ႉသေမႃး လိူဝ်တွၼ်းသေပိူၼ်ႈ တၢင်းႁဝ်းၶႃႈတၵ်းတေလႆႈထွမ်ႇဢဝ် ၼုၵ်ႈၵပသမတြႃး ၽြႃးပဵၼ်ၸဝ်ႈ တၢင်းဢၼ်လုၵ်ႈယိင်းၸဝ်ႈႁဝ်း ဢၼ်ၸဝ်ႈႁဝ်းတေၽုၺ်ႇပိုတ်ႇပၼ်ၼၼ်ႉၼႆၵေႃႈ ၸဝ်ႈႁဝ်းၵျေးၸူးသေလႄႈ ပၼ်တၢင်းလီသေၵမ်းၼႆတီႈၶႃႈ။ တၢင်းႁဝ်းၶႃႈႁဵတ်းဝတ်ႉၵူဝ်းၵွႆႇၼႆႉ ႁႂ်ႈလႆႈပဵၼ်ယိတ်ႉဢၼ်ႁွမ်ၵႃႈတီႈၽၢႆႇၼႃႈၸဝ်ႈႁဝ်းသေၵမ်းၼႆတီႈၶႃႈ။ ဢဝ်တၢင်းဝိၺိၺ်ႇတေႃႇၸဝ်ႈႁဝ်း ဢွၼ်သူင်ႇၼႄတၢင်းပၼ်သေၵမ်း ဢိင်သွၼ်ပရၼ်ႇၼႃႇမႃႇၸိုဝ်ႈသဵင်ၸဝ်ႈႁဝ်းၶႃႈ ၸဝ်ႈယေႇသုၶရိတ်ႈ သူလဵဝ်ပႃးလဵဝ်သေလႄႈ ႁဝ်းၶႃႈသူးတွင်းသၢၵ်ႈၵၢပ်ႈယူႇ ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ။ ဢႃႇမဵၼ်ႇ။ ၶိင်ႇၼႆႉၸိုင် ၶႃႈၶႂ်ႈၽိတ်ႈပၼ်ၸၢႆးလူင်သေလႄႈ ပိုတ်ႇပၼ်ပုၼ်ႈတႃႇ တႃႇတေႁဵတ်း praise and worship ၵႂႃႇယူႇၶႃႈ။ ဢေႃႈၶႃႈ ယိၼ်းၶွပ်ႈၸႂ်ထိုင် တီႈမႄႈသႅင်မႃးၶႃႈၼေႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၶႃႈၼေႃႈ ၶႂ်ႈတုင်းတၵ်ႉ ပီႈၼွင်ႉႁဝ်းၶႃႈ ဢၼ်မီးယူႇတီႈ ၵူႈတီႈတီႈ ၵူႈမိူင်းမိူင်းၶႃႈၼေႃႈ ၵူႈတီႈၵူႈလႅၼ် ဢၼ်ၶဝ်ႈမႃးၼႂ်းၸုမ်းသဵင်ၵႃႈၶႃႈၼေႃႈ ဢၼ်တူၺ်းဝႆႉယူႇၼႂ်း ၾဵတ်ႉပုၵ်ႉ လႆႈၵူႈၵေႃႉၵူႈၵူၼ်း ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ မင်ႇၵလႃႇသေၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထႅင်ႈၼိုင်ႈပၢတ်ႈၶႃႈၼေႃႈ ႁဝ်းၶႃႈလႆႈမႃးထူပ်းႁၼ်ၵၼ် လႆႈမႃး လၢတ်ႈၼႄၵၼ် လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼႃႇၼိူဝ်ႁဝ်းၶႃႈ၊ ၽြႃးပဵၼ်ၸဝ်ႈ လီမျၢတ်ႈၼႃႇၼိူဝ်ႁဝ်းၶႃႈ ၸိူဝ်းၼၼ်ႉၶႃႈၼေႃႈ။ ပေႃးဝႃႈ ၽႅဝ်မႃးဝၼ်းၼႆႉၼႆၸိုင် ၶႃႈလႆႈၸႂ်တိုၼ်ႇတဵၼ်ႈဝႆႉၶႃႈၼေႃႈ။ ယွၼ်ႉသင်ၼႆ တေလႆႈလၢတ်ႈၼႄလွင်ႈၽြႃးပဵၼ်ၸဝ်ႈၼၼ်ႉၶႃႈၼေႃႈ။ ပေႃးဝႃႈၶဝ်ၶိုၼ်းမႃးဝူၼ်ႉတူၺ်းတူဝ်ၶႃႈၶႃႈၼေႃႈ တေႃႈလဵဝ်ၼႆႉ ဢသၢၵ်ႈၵေႃႈ တေမႃး 40 ပၢႆၶႃႈၼေႃႈ။ လိူဝ်သေၼၼ်ႉၵေႃႈၶႃႈၼေႃႈ မိူဝ်ႈတၢင်းတႄႉ ယူႇတီႈမိူင်းတႆး မိူင်းမၢၼ်ႈၶႃႈၼေႃႈ။ တေႃႈလဵဝ်တႄႉ ၽြႃးပဵၼ်ၸဝ်ႈၵေႃႈ ပၼ်ဢၶႂၢင်ႉႁႂ်ႈမႃးၽႅဝ်ၵႃႈတီႈ ၽၢႆႇတၢင်းမိူင်းၼႆႉ ႁႂ်ႈလႆႈယူႇ ၵႃႈၼႆႉသေတႃႉၼႆၵေႃႈ ၶႃႈၶိုၼ်းမႃးဝူၼ်ႉတူၺ်း တူဝ်ၵဝ်ၶႃႈၶႃႈၼေႃႈ။ ၶႃႈဢမ်ႇၸႂ်ႈသင်ၶႃႈ။ ၽြႃးပဵၼ်ၸဝ်ႈ ပေႃးဝႃႈမၼ်းၸဝ်ႈဢမ်ႇလိူၵ်ႈၵဵပ်းၼႆ ႁဝ်းၶႃႈ ၵဝ်ၶႃႈ တေႃႇထိုင်တေႃႈလဵဝ် တိုၵ်ႉဢသၢၵ်ႈလိပ်းၼႆၵေႃႈ မၼ်းၵေႃႈတေဢမ်ႇပဵၼ်လႆႈၶႃႈၼေႃႈ။ လွင်ႈတၢင်းဢၼ်ပဵၼ်မႃး တင်းသဵင်ႈတင်းမူတ်းၼႆႉ ဢမ်ႇၸႂ်ႈဝႃႈၶႃႈႁဝ်းၵတ်ႉၶႅၼ်ႇ ဢမ်ႇၸႂ်ႈဝႃႈၶႃႈႁဝ်း မေႃပိင်ႇၺႃႇ ဢမ်ႇၸႂ်ႈဝႃႈ ဢမ်ႇၸႂ်ႈသေဢိတ်းၶႃႈ။ ၶႃႈၶိုၼ်းမႃးဝူၼ်ႉတူၺ်းၶႃႈၼႃႇ။ ၼႂ်းပေႃးဝႃႈ ၸၢတ်ႈပၢၼ်ၶႃႈၼႆႉ ဢမ်ႇမီးသင်ၶႃႈၼေႃႈ။ ယွၼ်ႉၼၼ်လႄႈ ၶမ်ႈၼႆႉ ဝၼ်းမိူဝ်ႈၼႆႉၶႃႈၼေႃႈ ၶႃႈလိူၵ်ႈၵဵပ်းဝႆႉ ၵႂၢမ်းႁူဝ်ၼိုင်ႈၶႃႈၼေႃႈ။ ၵႂၢမ်းၽၢႆႇမၢၼ်ႈဝႃႈ တကယ်ဆိုရင် ကျွန်တော် သုညပါ မၼ်းၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၼႂ်းပေႃးဝႃႈ ၸၢတ်ႈပၢၼ်ၶႃႈ ၶႃႈဢမ်ႇမီးသင်ၶႃႈၼေႃႈ။ ယွၼ်ႉပိူဝ်ႈ ဢၼ်ပဵၼ်မႃး တင်းသဵင်ႈတင်းမူတ်းၼႆႉ ယွၼ်ႉပိူဝ်ႈၵျေးၸူးမၼ်းၸဝ်ႈလၢႆလၢႆၼႆ ၶဝ်တေဢဝ်ၵႂၢမ်းဢၼ်ၼႆႉႁႄ ၽုၺ်ႇၼႄပီႈၼွင်ႉႁဝ်းၶႃႈ ႁဝ်းၶႃႈဢဝ်ဢဵၼ်ဢဝ်ႁႅင်းၵႂႃႇၸွမ်းၵၼ်ၶႃႈ။ ဢၼ်ပဵၼ်မႃးတီႈၶႃႈၸိူဝ်းၼၼ်ႉ ယွၼ်ႉဝႃႈၽြႃးၸဝ်ႈၶၢပ်ႈၶိုင်ဝႆႉ၊ ၸဝ်ႈပဵၼ်ၽြႃးမီးဝႆႉၵူႈပၢၼ်။ ၶႃႈၸဝ်ႈတႄႉဢမ်ႇမီးသင်ၶႃႈ၊ ၸဝ်ႈဢမ်ႇတွၼ်ႈပႅတ်ႈဝႆႉသေပွၵ်ႈ။ ယၢမ်းမိူဝ်ႈတုၵ်ႉၶၶႃႈယၢၵ်ႈၽၢၼ် မၼ်းၸဝ်ႈတူၺ်းထိုင်ၸွႆႈထႅမ် ၵႄႇၶျွတ်ႈဢဝ်ၶႃႈ တီႈပဵၼ်မူၼ်ႈလဵၼ်း။ ၶႃႈပဵၼ်ၵူၼ်းဢမ်ႇပိူင်ႈၵႃႈသင် ၼပ်ႉဢၢၼ်ႇဢမ်ႇလႆႈ ၵျေးၸူးမၼ်းၸဝ်ႈ။ ၶႃႈပဵၼ်ၵူၼ်းဢမ်ႇပိူင်ႈၵႃႈသင် ဢွၼ်သူင်ႇႁႄႉၼႄတၢင်းၶႃႈ တေႃႇထိုင်ယၢမ်းမိူဝ်ႈလဵဝ်။ ဢၼ်ပဵၼ်မႃးတီႈၶႃႈၸိူဝ်းၼၼ်ႉ ယွၼ်ႉဝႃႈၽြႃးၸဝ်ႈၶၢပ်ႈၶိုင်ဝႆႉ၊ ၸဝ်ႈပဵၼ်ၽြႃးမီးဝႆႉၵူႈပၢၼ်။ ၶႃႈၸဝ်ႈတႄႉဢမ်ႇမီးသင်ၶႃႈ၊ ၸဝ်ႈဢမ်ႇတွၼ်ႈပႅတ်ႈဝႆႉသေပွၵ်ႈ။ ယၢမ်းမိူဝ်ႈတုၵ်ႉၶၶႃႈယၢၵ်ႈၽၢၼ် မၼ်းၸဝ်ႈတူၺ်းထိုင်ၸွႆႈထႅမ် ၵႄႇၶျွတ်ႈဢဝ်ၶႃႈ တီႈပဵၼ်မူၼ်ႈလဵၼ်း။ ၶႃႈပဵၼ်ၵူၼ်းဢမ်ႇပိူင်ႈၵႃႈသင် ၼပ်ႉဢၢၼ်ႇဢမ်ႇလႆႈ ၵျေးၸူးမၼ်းၸဝ်ႈ။ ၶႃႈပဵၼ်ၵူၼ်းဢမ်ႇပိူင်ႈၵႃႈသင် ဢွၼ်သူင်ႇႁႄႉၼႄတၢင်းၶႃႈ တေႃႇထိုင်ယၢမ်းမိူဝ်ႈလဵဝ်။ ၵႄႇၶျွတ်ႈဢဝ်ၶႃႈ တီႈပဵၼ်မူၼ်ႈလဵၼ်း။ ၶႃႈပဵၼ်ၵူၼ်းဢမ်ႇပိူင်ႈၵႃႈသင် ၼပ်ႉဢၢၼ်ႇဢမ်ႇလႆႈ ၵျေးၸူးမၼ်းၸဝ်ႈ။ ၶႃႈပဵၼ်ၵူၼ်းဢမ်ႇပိူင်ႈၵႃႈသင် ဢွၼ်သူင်ႇႁႄႉၼႄတၢင်းၶႃႈ တေႃႇထိုင်ယၢမ်းမိူဝ်ႈလဵဝ်။ ဢေႃႈၶႃႈ ဢၼ်ပဵၼ်မႃးတင်းသဵင်ႈတင်းမူတ်းၼႆႉ ၶႃႈႁဝ်းဢဝ်ၵႂၢမ်းဢၼ်ၼႆႉသေ ၶႂ်ႈယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၵႂႃႇၶႃႈၼေႃႈ။ ပီႈၼွင်ႉၶႃႈ လႆႈထွမ်ႇငိၼ်းၵေႃႈ ႁဝ်းၶႃႈဢွၼ်ၵၼ် ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈသေ ႁႂ်ႈၽြႃးပဵၼ်ၸဝ်ႈ ၸႂ်ႉသႂ်ႇသိုင်ႈတိုဝ်းႁဝ်းၶႃႈ ပုၼ်ႈတႃႇဝၢၼ်ႈမိူင်းမၼ်းၸဝ်ႈတေ ပုၼ်ႈတႃႇမုၼ်ၽုင်းမၼ်းၸဝ်ႈတေထၢင်ႇသႃႇမႃးၼႆ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ တၢင်ႇၵျေးၸူးထိုင် သြႃႇၸၢႆးလူင်ႁဝ်းၶႃႈယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ သိုပ်ႇသေလႄႈ သုင်းတိုဝ်း ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ယၢမ်းၼႆႉ ႁဝ်းၶႃႈ ဢၶိင်ႇတၢင်းႁဝ်းၶႃႈ တၵ်းတေလႆႈယွၼ်းတၢင်းလီ တၢင်းသူးတွင်း ၵႃႈတီႈၽြႃးပဵၼ်ၸဝ်ႈယူႇတႃႇႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ပေႃးမီးတၢင်းဢၼ်ၵႂၢမ်းၶႂ်ႈတၢင်ႇယွၼ်းသူးတွင်းၼႆၵေႃႈ တၢင်ႇပၼ်လႆႈယူႇၶႃႈ။ ၶႃႈၶႂ်ႈႁႂ်ႈသူးတွင်းပုၼ်ႈလုၵႃႇၼေႃႈ သြႃႇလုၵႃႇၼေႃႈ ၼႆႉယူႇႁိူၼ်းၶႃႈ ဢွၵ်ႇၶဝ်ႈတၢင်းၵူႈဝၼ်းၵူႈဝၼ်းၼေႃႈ ၼင်ႇႁိုဝ်မၼ်းတေမီးဢဵၼ်ႁႅင်းၼႆႉ ၼုၵ်ႈဝၢတ်ႈၵႂၢမ်းတြႃးၽြႃးပဵၼ်ၸဝ်ႈ လၢႆလၢႆ ႁတ်းႁတ်းႁႅၼ်းႁႅၼ်းၼၼ်ႉၵေႃႈၼေႃႈ သူးတွင်းပုၼ်ႈမၼ်းလၢႆလၢႆၶႃႈၼေႃႈ။ လဵဝ်ၵေႃႈ မၼ်းယူႇႁိူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ တေမီးထႅင်ႈၶႃႈ။ ဢေႃႈၶႃႈ ႁဝ်းၶႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ သူးတွင်းတီႈၽြႃးပဵၼ်ၸဝ်ႈသေၵမ်းတီႈၶႃႈ။ ယွၼ်းတႃႉ ပေႃးယွၼ်းၸိုင် တၵ်းလႆႈဢေႃႈ။ ႁႃတႃႉ ပေႃးႁႃၸိုင် တၵ်းထူပ်းဢေႃႈ။ တွႆႇထၵ်းၽၵ်းတူတႃႉ ပေႃးတွႆႇၸိုင် တၵ်းၽီဢေႃႈ။ မီးတၢင်းဢၼ်ယွင်ႈယေႃးတၢင်ႇၵျေးၸူး ပေႃႈၽြႃးပဵၼ်ၸဝ်ႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ၵွပ်ႈပိူဝ်ႈမႅတ်ႉတႃႇၵရုၼႃႇသႃႇၶႃႈ၊ ၵွပ်ႈပိူဝ်ႈတၢင်းႁၵ်ႉသႃႇၶႃႈ၊ ၵွပ်ႈပိူဝ်ႈၵျေးၸူး တၢင်းလီၵႃႈတီႈသႃႇၶႃႈလႄႈ ထိုင်ယၢမ်းမိူဝ်ႈလဵဝ် ႁဝ်းၶႃႈ တင်းလၢႆယူႇလီၵိၼ်ဝၢၼ် တင်းလၢႆၵႂႃႇမႃးတူင်ႉၼိုင် တင်းလၢႆဢသၢၵ်ႈလိပ်း လူၺ်ႈၵၼ်တင်းၼႂ်းၵျေးၸူးသႃႇၶႃႈလႄႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ လူမ်းဢၼ်ႁဝ်းၶႃႈတေလႆႈသုတ်ႇ သႃႇၶႃႈ မႅၼ်ႈပုၼ်ႈႁဝ်းၶႃႈ။ တၢင်းႁဝ်းၶႃႈလူဝ်ႇၵႂႃႇပႆ သႃႇၶႃႈပၼ်ဢဵၼ်ႁႅင်းၵႃႈတီႈႁဝ်းၶႃႈယူႇလႄႈ ယိင်ႈၶႅၼ်းတၢင်ႇၵျေးၸူးသႃႇၶႃႈသေဢမ်ႇၵႃး တိုၼ်းၶမ်ႈတိုၼ်းၶိုၼ်းၵေႃႈ ႁဝ်းၶႃႈတင်းလၢႆၼွၼ်းတႂ်ႈပိူင်မႅတ်ႉတႃႇသႃႇၶႃႈ။ လႆႈတိုၼ်ႇမႃး လႆႈႁၼ်မိူဝ်ႈဝၼ်းသႃႇၶႃႈဢၼ်မႂ်ႇသေဢမ်ႇၵႃး တင်းမီးဢၶႂၢင်ႉ လႆႈၶဝ်ႈမႃးၵႃႈတီႈၼႂ်းၸုမ်း တၢင်းႁဝ်းၶႃႈတေလႆႈႁဵတ်းဝတ်ႉၶူဝ်းၵႂၢႆႇ တီႈသႃႇၶႃႈၼၼ်ႉၶႃႈဢေႃႈ။ ယိင်ႈပႃးၼိုင်ႈ ပေႃးႁဝ်းၶႃႈ မီးၵူၼ်းဢိတ်းၵူၼ်းဢွတ်းသေတႃႉၵေႃႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ သူးတွင်းပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ သူးတွင်းပုၼ်ႈတႃႇသႃႇသၼႃႇပီႈၼွင်ႉတႆးႁဝ်းၶႃႈ။ ႁဝ်းၶႃႈ ၶဝ်ႈမႃးၵႃႈတီႈၼႂ်းၸုမ်းသေယဝ်ႉလႄႈ ဢဝ်ဢဵၼ်ႁႅင်း ၵေႃႉၼိုင်ႈလႄႈၵေႃႉၼိုင်ႈ ပၼ်ဢဵၼ်ႁႅင်း ဝိၺိၺ်ႇၵၼ်လႄႈ မီးတၢင်းတၢင်ႇၵျေးၸူးသႃႇၶႃႈယူႇၶႃႈ။ ႁဝ်းၶႃႈပဵၼ်ၵူၼ်းလဵၵ်ႉၵူၼ်းၼွႆႉၶႃႈဢေႃႈ။ ႁဝ်းၶႃႈၼႆႉ ဢမ်ႇမီးသင်ၶႃႈ။ ပေႃးဢမ်ႇမီးသႃႇၶႃႈ ပေႃးဢမ်ႇပႃးသႃႇၶႃႈ ႁဝ်းၶႃႈၼႆႉ ဢမ်ႇပဵၼ်သင်ၶႃႈဢေႃႈ။ ပဵၼ်လွၵ်းလွၵ်းလၢႆလၢႆ ဢမ်ႇပွင်ႇလွင်ႈၵႃႈသင် ဢမ်ႇမီးၵႃႈၶၼ်သင်ၶႃႈ။ ႁဝ်းၶႃႈလူဝ်ႇသႃႇၶႃႈ ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ပုၼ်ႈတႃႇႁဝ်းၶႃႈတေပဵၼ် ဢၼ်လႅင်းၵႃႈတီႈပိူၼ်ႈၵေႃႈ ႁဝ်းၶႃႈလူဝ်ႇသႃႇၶႃႈၶႃႈ။ ပုၼ်ႈတႃႇႁဝ်းၶႃႈတေပဵၼ်ဢၼ်ၵိူဝ် ဢၼ်တေၸဵမ်း တီႈၼႂ်းတူင်ႇဝူင်းႁဝ်းၶႃႈၵေႃႈ ႁဝ်းၶႃႈလူဝ်ႇသႃႇၶႃႈ လူဝ်ႇၼူပ်ႉၵပႃႉတေႃႇသႃႇၶႃႈဢေႃႈ။ ႁဝ်းၶႃႈမီးဢပျတ်ႈၼမ်ၼႃႇ တၢင်းဢၼ်ႁဝ်းၶႃႈၽိတ်းပိူင်ႈသႃႇၶႃႈ တၢင်းဢၼ်ႁဝ်းၶႃႈတၢင်းၸမ်တၢင်းပွင် တၢင်းႁဝ်းၶႃႈတၢင်းႁဵတ်းတၢင်းသၢင်ႈ တၢင်းႁဝ်းၶႃႈၵႂႃႇမႃး ဢၼ်ၽိတ်းပိူင်ႈၵႃႈတီႈသႃႇၶႃႈၼၼ်ႉၵေႃႈ သႃႇၶႃႈ ဢီးလူသေလႄႈ ၵွၼ်ႇလေႃးဢပျတ်ႈႁဝ်းၶႃႈသေၵမ်း။ ယၢမ်းမိူဝ်ႈလဵဝ်ၵေႃႈ ၶႂ်ႈသူးတွင်းပုၼ်ႈတႃႇ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ တႃႇတေထွမ်ႇၼူပ်ႉၵပႃႉတေႃႇၽြႃးပဵၼ်ၸဝ်ႈ တႃႇလႆႈငိၼ်းထွမ်ႇဢေႇၼူပ်ႉ ဢွၵ်ႇဝၢတ်ႈ ဢေႇဝုင်ႇၵေႇလီႇသႃႇၶႃႈၵေႃႈ လူဝ်ႇတိုၼ်းမီးၼမ်ၶႃႈ။ ပီႈၼွင်ႉဢၼ်မီးယူႇၵႃႈတီႈၼႂ်း လပ်းသိင်ႇ ဢၼ်ဢမ်ႇမီး ဢၼ်ဢမ်ႇႁူႉၸၵ်းသႃႇၶႃႈၵေႃႈ မီးၼမ်ၼႃႇလႄႈ ဝႃႈပဵၼ်ယဝ်ႉတီႈၶႃႈ ၵေႃႉဢၼ်ႁေႃးဢွၵ်ႇမႃးလႃႈ တူဝ်ၼမ်ၼႃႇၶႃႈဢေႃႈ။ ယၢမ်းမိူဝ်ႈလဵဝ်ၵေႃႈ ၵေႃႉဢၼ်ႁေႃးဢွၵ်ႇမႃးလႃႈ ၼူပ်ႉၵပႃႉတေႃႇၽြႃးပဵၼ်ၸဝ်ႈ ဢၼ်ပဵၼ်သြႃႇ ၶဝ်ၵူႈၵေႃႉၵူႈၵူၼ်း မီးၼမ်ၼႃႇၶႃႈ။ မိူၼ်ၼင်ႇသြႃႇလႅင်းပိူင်းၶဝ် မိူၼ်ၼင်ႇသြႃႇတေႃႇ ထူၺ်းမၢဝ်ႇႁဝ်းၶႃႈၵေႃႈ ဢဝ်ႁေႃးဢွၵ်ႇမႃးလႃႈ ၼူပ်ႉၵပႃႉတေႃႇၽြႃးပဵၼ်ၸဝ်ႈ တီႈၼိူဝ်ဢွၼ်ႇလၢႆးၶႃႈဢေႃႈ။ ၵွပ်ႈပိူဝ်ႈၵူၼ်းထွမ်ႇၼူပ်ႉၵပႃႉတေႃႇၽြႃးပဵၼ်ၸဝ်ႈ လႆႈပျွင်းလႄးမႃး လႆႈလႅၵ်ႈလႆႈမႃး လႆႈႁူႉၸၵ်းသႃႇၶႃႈၵေႃႈ ႁဝ်းၶႃႈလႆႈႁူႉလႆႈငိၼ်း တၢင်းဢၼ်ၶဝ်ၶၢမ်ႇသၢၵ်ႈသေႇ မီးၼမ်ၼႃႇၶႃႈ တၢင်းၸိုဝ်ႈသႃႇၶႃႈၶဝ် သိုပ်ႇၸႅတ်ႈပၼ်ၼၼ်ႉၼႆႉ ၶဝ်သေၵမ်းၶႃႈ။ သေဢမ်ႇၵႃး သြႃႇထုၼ်းသဵင်ၶဝ် မူႇၸုမ်းၶဝ်ၵေႃႈ လႆႈဢွၵ်ႇႁဵတ်းဢေႇဝုင်ႇၵေႇလီႇၵႃႈတီႈၼႂ်း ၼိူဝ်ႁူၺ်ႈၼိူဝ်လွႆ ၼိူဝ်ပၢင်ပဵင်း တီႈၼႂ်းထိူၼ်ႇ တီႈၼႂ်းတၢင်းဢၼ်ယၢပ်ႇၽိုတ်ႇယူႇၶႃႈဢေႃႈ။ ၵူၼ်းဢၼ်လႆႈငိၼ်းထွမ်ႇၼူပ်ႉၵပႃႉတေႃႇၽြႃးပဵၼ်ၸဝ်ႈယဝ်ႉၵေႃႈ ၶႂ်ႈပုတ်ႈမႃးယူႇသေတႃႉၵေႃႈ ၵွပ်ႈပိူဝ်ႈတၢင်းဢၼ်တဵၵ်းတဵင် ၵွပ်ႈပိူဝ်ႈတၢင်းဢၼ် ဢဝ်ၶေႃႈမုၼ်းမၼ်းမႃး ၽွင်ႈၵေႃႈ တေဢူၼ်ႇ မိူဝ်ႈၵေႃႈ တေတဵဝ်းၵႂႃႇ မိူဝ်ႈၵေႃႈယူႇ ၽြႃးပဵၼ်ၸဝ်ႈတီႈၶႃႈ မီးတၢင်းဢၼ် ၶဝ်ၵေႃႈ လူဝ်ႇဢဵၼ်ႁႅင်းဝိၺိၺ်ႇၶႃႈ လူဝ်ႇဢဵၼ်ႁႅင်းၸႂ်သႃႇၶႃႈ ၵူၺ်းပၼ်ဢဵၼ်ႁႅင်း ၵူၼ်းဢၼ်ယုမ်ႇမၢတ်ႈၼၼ်ႉသေၵမ်းၶႃႈ။ ဝႃႈပဵၼ်ၸဝ်ႈတီႈၶႃႈ ယၢမ်းမိူဝ်ႈလဵဝ်ၵေႃႈ လႆႈႁၼ် သြႃႇၸၢႆးၼွင်ႉ မၼ်းၵေႃႈမီး ၸႂ်မႅတ်ႉတႃႇ တႃႇပီႈၼွင်ႉတႆးႁဝ်း တေမေႃသွၼ် တေမေႃၽတ်း မေႃဢၢၼ်ႇလိၵ်ႈသေဢမ်ႇၵႃး တေလႆႈႁူႉၸႅင်ႈသမႃႇတြႃးၼၼ်ႉၵေႃႈ မၼ်းၵေႃႈ တင်းၼမ်ႉၵတ်ႉတၢင်းၶႅၼ်ႇ ဢၼ်သၢဝ်းၶႃႈပၼ်ၵႃႈတီႈမၼ်း။ မၼ်းၵေႃႈသွၼ်သမ်ႇမႃႇၵျၢမ်းလိၵ်ႈ ပၢင်သွၼ်သမ်ႇမႃႇၵျၢမ်းလိၵ်ႈ 40 ဝၼ်း ယဝ်ႉၵႂႃႇဝူင်ႈၼိုင်ႈယဝ်ႉၶႃႈ။ သၢဝ်းၶႃႈမီးလူၺ်ႈၵၼ်တင်းမၼ်းထႅင်ႈသေၵမ်း။ ပၼ်ဢဵၼ်ႁႅင်းဝိၺိၺ်ႇ ပၼ်ဢဵၼ်ႁႅင်းၸမ်ႇမႃႇသေယဝ်ႉလႄႈ ၵေႃႉဢၼ်ၸွႆႈထႅမ်မႃးသႃႇမၼ်း ၵေႃႉဢၼ်သူးတွင်းပၼ်မၼ်း ၵေႃႉဢၼ်ၸွႆႈထႅမ် ၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈ ပုၼ်ႈတႃႇ ပၢင်သွၼ်သမ်ႇမႃႇၵျၢမ်းလိၵ်ႈၼၼ်ႉၵေႃႈ သၢဝ်းၶႃႈထိုၵ်ႇသိုပ်ႇသေလႄႈ ပၼ်ဢဵၼ်ႁႅင်းၵႃႈတီႈ မူႇၸုမ်းၶဝ်သေၵမ်းလႄႈၶႃႈ။ သေဢမ်ႇၵႃး ၵေႃႉဢၼ်မႃးသွၼ်ဢဝ်ၵေႃႉၵူၼ်းၼၼ်ႉၵေႃႈ ၼင်ႇႁိုဝ်တေလႆႈပဵၼ် ၵေႃႉဢၼ်ႁၵ်ႉ ၼိုင်ႈၶႅၼ်းႁၵ်ႉသၢဝ်းၶႃႈ ၼိုင်ႈၶႅၼ်းႁူႉလိူင်သၢဝ်းၶႃႈသေလႄႈ ၵႂႃႇၵႃႈတီႈလႂ်မႃးၵႃႈလႂ် တီႈလႂ်သေဢမ်ႇဝႃႈ ပဵၼ်သၢၵ်ႈသေႇသၢဝ်းၶႃႈလႄႈၼၼ်ႉၵေႃႈ သၢဝ်းၶႃႈ မႃးၸွႆႈထႅမ်ပၼ်ၶဝ်သေၵမ်းလႄႈၶႃႈ။ ပေႃးပဵၼ်ယဝ်ႉလႄႈၶႃႈ ပီႈၼွင်ႉ ဢမ်ႇၸႂ်ႈပီႈၼွင်ႉတႆး ပဵၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်းသေယဝ်ႉလႄႈ မႃးပွင်ၵၢၼ်သႃႇသၼႃႇ တီႈပီႈၼွင်ႉတႆးႁဝ်းၶႃႈ မီးၼမ်ၼႃႇၶႃႈဢေႃႈ။ တီႈဢိူင်ႇၸဵင်းမႆႇ တီႈဢိူင်ႇၸဵင်းႁၢႆး ႁဝ်းၶႃႈ ပေႃးႁဝ်းၶႃႈတူၺ်းၼၼ်ႉၸိုင် မီးပီႈၼွင်ႉ ၼမ်ၼႃႇ မႃးပွင်ၵၢၼ်သႃႇသၼႃႇ ပီႈၼွင်ႉတႆးၶႃႈဢေႃႈ။ ၶဝ်ၵေႃႈၶတ်းၸႂ်သေယဝ်ႉလႄႈ လၢတ်ႈၵႂၢမ်းတႆးၶႃႈ။ သၢဝ်းၶႃႈမီးလူၺ်ႈၵၼ်တင်းၶဝ် သၢဝ်းၶႃႈပႃးၸွမ်းၶဝ် သၢဝ်းၶႃႈဢွၼ်ႁူဝ်ထူဝ်းၼႃႈၶဝ်သေၵမ်းလႄႈၶႃႈ။ ၼင်ႇႁိုဝ်တေပဵၼ်ဢွမ်ႇလွမ်ႉၽွမ်ႉၵၼ် ၼင်ႇႁိုဝ်တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေယဝ်ႉလႄႈ ၶဝ်ပႃးဝၢင်းပႃးတီႈၼႂ်းၵၢၼ်သႃႇသၼႃႇတႆးၵေႃႈ သၢဝ်းၶႃႈမႃးၸွႆႈထႅမ်မၼ်းသေၵမ်းလႄႈၶႃႈ။ ပေႃးပဵၼ်ၸဝ်ႈလႄႈၶႃႈ ၶႂ်ႈသူးတွင်းပုၼ်ႈတႃႇ ၵူၼ်းႁဵတ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈၶႃႈဢေႃႈ။ လူဝ်ႇတၢင်းယူႇလီၵိၼ်ဝၢၼ်ယူႇၶႃႈဢေႃႈ။ လူဝ်ႇၺၢၼ်ႇပိင်ႇၺႃႇထႅင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်ႁဵတ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈၵေႃႈ မီးၼမ် လူဝ်ႇထႅင်ႈၼမ်ယူႇၶႃႈဢေႃႈ။ တၢင်းၶဝ်ၵႂႃႇမႃး ႁဵတ်းၵၢၼ်တီႈၼႂ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈၵေႃႈ ပၼ်ဢဵၼ်ႁႅင်းသေၵမ်းလႄႈၶႃႈ။ မိူၼ်ၼင်ႇၼၼ် သြႃႇလုၵႃႇၵေႃႈ ၽြႃးပဵၼ်ၸဝ်ႈတီႈၶႃႈ မိူၼ်ၼင်ႇသၢဝ်းၶႃႈလိူၵ်ႈဢဝ် သၢဝ်းၶႃႈၵဵပ်းဢဝ် ႁႂ်ႈပဵၼ်ၵူၼ်းၸႂ်ႉၵူၼ်းသွႆသၢဝ်းၶႃႈ မၼ်းၵေႃႈ ၵၢၼ်သုၵ်ႉသၵ်ႉ ပုၼ်ႈတႃႇတီႈၼႂ်းၵၢၼ်ငၢၼ်းသၢဝ်းၶႃႈယူႇ။ သၢဝ်းၶႃႈပၼ်ယူႇလီၵိၼ်ဝၢၼ်သေၵမ်းလႄႈၶႃႈ။ တၢင်းၵႂႃႇတၢင်းမႃးၼၼ်ႉ ယႃႇပေႁႂ်ႈပဵၼ်တၢင်းၸမ်တၢင်းပွင်မၼ်း၊ ႁႂ်ႈပဵၼ်တၢင်းၸမ်တၢင်းပွင် ႁႂ်ႈပဵၼ်သၢဝ်းၶႃႈသုင်တိူဝ်း ႁႂ်ႈပဵၼ်သၢဝ်းၶႃႈၸႂ်ႉသွႆတီႈၼႂ်းၵၢၼ်သႃႇသၼႃႇသေၵမ်းလႄႈၶႃႈ။ ဢၼ်ပဵၼ်မႄႈၵေႃႈ ပၼ်ယူႇလီၵိၼ်ဝၢၼ်သေၵမ်း၊ တၢင်းၵႂႃႇတၢင်းမႃး ပဵၼ်ၸိူင်ႉၼင်ႇႁိုဝ်ၵေႃႈ သၢဝ်းၶႃႈႁူႉႁၼ်ယူႇ ယိၼ်းထွမ်ႇတၢင်းဢၼ်မၼ်းယွၼ်းသူးသေလႄႈ ႁႂ်ႈၸူမ်းသိူဝ်း ႁႂ်ႈမူၼ်ႈပျေႃႇ တီႈၼႂ်းသၢဝ်းၶႃႈ တႃႇသေႇဢမ်ႇထၢတ်ႇထႅင်ႈသေၵမ်း။ ၽြႃးပဵၼ်ၸဝ်ႈတီႈၶႃႈ ပီႈၼွင်ႉဢၼ်ႁဝ်းၶႃႈ မီးၵႃႈတီႈၼႂ်းၸုမ်း ၵူႈၵူၼ်း ဢၼ်တူၺ်းၼႂ်းၾဵတ်ႉသ်ပုၵ်ႉ ဢွၼ်ႇလၢႆး ၵူႈၵူၼ်းၵေႃႈ ၵူႈႁေႃၵူႈႁိူၼ်းၵေႃႈ ၶႂ်ႈသူးတွင်းပၼ်ၶဝ်ယူႇ ႁႂ်ႈၶဝ်ယူႇလီၵိၼ်ဝၢၼ်။ ၶဝ်မီးၵႃႈလႂ်သေမႃး သၢဝ်းၶႃႈပႃးၸွမ်း မီးလူၺ်ႈၵၼ်တင်းၶဝ်သေၵမ်း။ မိူဝ်ႈဢၼ်ၶဝ်ႁွင်ႉသၢဝ်းၶႃႈၼၼ်ႉၵေႃႈ သၢဝ်းၶႃႈယိၼ်းထွမ်ႇတၢင်းဢၼ်ၶဝ်သူးတွင်း ႁွင်ႉႁႃဢီႈႁႃသၢဝ်းၶႃႈၼၼ်ႉသေလႄႈ သၢဝ်းၶႃႈ ၵႅတ်ႇၶႄႁႄႉၵင်ႈ ၽေးဢၼ်ၵူဝ်ႁႄ တီႈၶဝ် သၢဝ်းၶႃႈတူၺ်းထိုင်လုမ်းလႃး လဵင်ႉလူၶဝ် ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇလႆႈၼၼ်ႉၵေႃႈ သၢဝ်းၶႃႈမႃးၸွႆႈထႅမ်မၼ်းသေၵမ်းလႄႈၶႃႈ။ သႃႇသၼႃႇ ပီႈၼွင်ႉတႆး ပွတ်းဢွၵ်ႇၶူင်း ပွတ်းႁွင်ႇ ပွတ်းၸၢၼ်း မီးၼမ်ၼႃႇၶႃႈဢေႃႈ။ ပီႈၼွင်ႉဢၼ်ႁူႉၵႂၢမ်းတႆး ဢမ်ႇၸႂ်ႈၸိူဝ်ႉၶိူဝ်းတႆး ဢၼ်ႁူႉၵႂၢမ်းတႆးၼမ်ၼႃႇၵေႃႈ လႆႈငိၼ်းထွမ်ႇၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈသေလႄႈ လႅၵ်ႈလၢႆႈမႃးၵေႃႈ ႁဝ်းၶႃႈလႆႈႁူႉလႆႈႁၼ်လႆႈငိၼ်းၶႃႈဢေႃႈ။ ၶဝ်မီးၵႃႈလႂ်သေမႃး ၵူၼ်းႁဵတ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈ ဢၼ်ႁေႃးဢွၵ်ႇမႃးလၢတ်ႈပၼ်ၶဝ်ၸိူဝ်းၼၼ်ႉၵေႃႈ သၢဝ်းၶႃႈထပ်းထၢင်ႇၸႂ်ပၼ်ဢဵၼ်ႁႅင်းၸႂ်သႅင် ပၼ်ဢဵၼ်ႁႅင်းဝိၺိၺ်ႇသေၵမ်းလႄႈၶႃႈ။ မီးတၢင်းဢၼ်ႁၢမ်ႈသီးၼမ်ၼႃႇယူႇသေတႃႉၵေႃႈ လူၺ်ႈလွင်ႈၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈၵူၺ်း ဢသၢၵ်ႈလိပ်းၵႂႃႇလႄႈၼၼ်ႉၵေႃႈ သၢဝ်းၶႃႈမႃးတူၺ်းတႃႇမႃးသေၵမ်းလႄႈၶႃႈ။ ၽြႃးပဵၼ်ၸဝ်ႈတီႈၶႃႈ ပေႃးၶႃႈတူၺ်းသိူင်ႇၸိုင်ႈဝၢၼ်ႈမိူင်း ၵူႈတီႈၵူႈလႅၼ်ၼၼ်ႉၵေႃႈ ပဵၼ်တၢင်းဢၼ်သုၵ်ႉသၵ်ႉယုၵ်ႉယၢင်ႈယူႇ ၵူႈၶိင်ႇၵူႈယၢမ်း။ ႁဝ်းၶႃႈတူၺ်း ၼႂ်းမိၵ်ႈလႅၵ်ႈၶၼႃႇ ၼိူဝ်ၵၢင်ႁၢဝ် ၼိူဝ်လိၼ်မိူင်းၵေႃႈ လႆႈႁၼ် ၵူႈမိူဝ်ႈၵူႈဝၼ်းမႃးၶႃႈဢေႃႈ။ သၢဝ်းၶႃႈ ၸၢမ်းၼႃႇယဝ်ႉၶႃႈ တႃႇတေၸွႆႈလူင်းမႃး ပုၼ်ႈတႃႇတီႈၼႂ်းမိူင်းလေႃးၵႃႉၼႆႉ သၢဝ်းၶႃႈ ၸၢမ်းၼႃႇယဝ်ႉၶႃႈ။ ႁဝ်းၶႃႈၵူႈၵူၼ်း တူဝ်တၼ်း ႁဵတ်းဝႆႉ ရႄႇတီႇသေလႄႈ ဝၼ်းမိူဝ်ႈလႂ် သၢဝ်းၶႃႈ မႃးႁွင်ႉဢဝ်ၵႂႃႇသေၵေႃႈယဝ်ႉ လႆႈပဵၼ် မႄးႁႅၼ်းဝႆႉ ပုၼ်ႈတႃႇဢသၢၵ်ႈတၢင်းလႂ်ၼၼ်ႉၵေႃႈ သၢဝ်းၶႃႈ မႃးၸွႆႈတူၺ်းထႅမ်ပၼ်သေၵမ်း။ ၽြႃးပဵၼ်ၸဝ်ႈတီႈၶႃႈ မိူင်းၼိုင်ႈယဝ်ႉမိူင်းၼိုင်ႈ ဢၼ်တိုၵ်းတေႃးၵၼ် ဢၼ်ႁိမ်ဢႃႇၼႃႇၵၼ် ဢၼ်ႁိမ်ဝၢၼ်ႈမိူင်းၵၼ်ၸိူဝ်းၼၼ်ႉၵေႃႈ ႁဝ်းၶႃႈယူႇၵၼ်ၼႂ်းသူးတွင်းၵၼ်တီႈသၢဝ်းၶႃႈၵူၺ်းၶႃႈ။ ႁႂ်ႈပဵၼ်ဢလူဝ်ႇသၢဝ်းၶႃႈသေၵမ်း။ ၽြႃးပဵၼ်ၸဝ်ႈတီႈၶႃႈ ဝၢၼ်ႈမိူင်းမၢၼ်ႈႁဝ်းၶႃႈ ပဵၼ်တၢင်းဢၼ် တူၵ်းတႅမ်ႇ လူႉသုမ်းမႃး ၵူႈမိူဝ်ႈၵူႈဝၼ်းၶႃႈ။ ၵူၺ်းၵႃႈၼႃႇ ႁဝ်းၶႃႈ မုင်ႈမွင်းသၢဝ်းၶႃႈ ႁႂ်ႈသၢဝ်းၶႃႈၵူၺ်း မီးသၢဝ်းၶႃႈၵူၺ်း တႃႇတေပၼ်တၢင်းလီ မိူင်းႁဝ်းၶႃႈၼႆႉ မီးသၢဝ်းၶႃႈၵူၺ်းၶႃႈ။ ႁဝ်းၶႃႈ မုင်ႈမွင်းသၢဝ်းၶႃႈ ႁဝ်းၶႃႈ ယွၼ်းသူးၵႃႈတီႈသၢဝ်းၶႃႈ ႁႂ်ႈဝၢၼ်ႈမိူင်းႁဝ်းၶႃႈ ႁႂ်ႈၵူၼ်းမိူင်းႁဝ်းၶႃႈၵေႃႈ ၶိုၼ်ႈယႂ်ႇမႂ်ႇသုင်မႃး ယူႇလီသိူဝ်းသႃႇၸႂ်မႃးၼၼ်ႉၵေႃႈ သၢဝ်းၶႃႈ မႃးၸွႆႈထႅမ်ပၼ်သေၵမ်း။ ၸိဝ်ႈသၢဝ်းၶႃႈ ယႂ်ႇၼႃႇတီႈၶႃႈ ၽြႃးပဵၼ်ၸဝ်ႈတီႈၶႃႈ။ ၵေႃႉဢၼ်ဢမ်ႇယူႇလီၵိၼ်ဢမ်ႇဝၢၼ် မီးၵႃႈတီႈ သီႇယုင်ႇႁူင်းယႃလႆႈ မီးတီႈႁေႃႁိူၼ်းလႆႈ မီးၼမ်ၼႃႇၶႃႈဢေႃႈ။ သဝ်းၶႃႈ မီးလိူဝ်ၵၼ်တင်း ၶဝ်ၵူႈၵေႃႉၵူၼ်းသေၵမ်းၼႆၶႃႈ။ တၢၼ်ႇၶဝ်ၵိၼ်ယုၵ်ႉၵိၼ်ယႃ ၵိၼ်ဢႃႇႁႃႇရ မဵတ်ႉၶဝ်ႈမဵတ်ႉၼမ်ႉ ဢၼ်လႂ်သေမႃး ႁႂ်ႈပႃးၽုင်းၼၼ်ႉၶူဝ်းသဝ်းၶႃႈသေလႄႈ ႁႂ်ႈၶဝ်ၵေႃႈ ႁွင်ႉႁႃဢီႈႁႃသဝ်းၶႃႈသေလႄႈ ႁႂ်ႈသူးတွင်းတီႈသဝ်းၶႃႈယဝ်ႉ ႁႂ်ႈယူႇလီၵိၼ်ဝၢၼ်မၼ်းၼၼ်ႉၵေႃႈ သဝ်းၶႃႈမႃးၸွႆႈထႅမ်မႃးသေၵမ်းတီႈၶႃႈ။ ၽြႃးပဵၼ်ၸဝ်ႈတီႈၶႃႈ ၶႂ်ႈသူးတွင်းပၼ် ႁဝ်းၶႃႈတေလႆႈငိၼ်းထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ၵႃႈတီႈတူယိင်းသဝ်းၶႃႈယူႇၶႃႈဢေႃႈ။ သဝ်းၶႃႈပၼ်ၺၢၼ်ႇပိင်ႇၺႃႇၵႃႈတီႈမၼ်းတင်းသေၵမ်း ပၼ်တၢင်းၵတ်ႉတၢင်းၶၼ် ပၼ်တၢင်းႁတ်းႁၢၼ် တႃႇတေႁေႃးဢွၵ်ႇမၼ်းၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈသေၵမ်းၶႃႈ။ မၼ်းၵေႃႈလႆႈသွၼ်ဢဝ်ႁဵၼ်းဢဝ် သမ်ႇမႃႇၵျၢမ်းလိၵ်ႈ ဝႃႈၼႆၶႃႈဢေႃႈ။ သဝ်းၶႃႈပႃးၸွမ်း မီးလူၺ်ႈၵၼ်တင်းမၼ်းသေလႄႈ ၼင်ႇႁိုဝ်ၵေႃႈ တေလႆႈသွၼ်ဢဝ် ၶိုတ်းၶိုတ်းထိုင်ထိုင် လႆႈၼၼ်ႉၵေႃႈ သဝ်းၶႃႈ မႃးၸွႆႈထႅမ်မႃးသေၵမ်းၼႆၶႃႈ။ ၸိဝ်ႈသဝ်းၶႃႈ ယႂ်ႇၼႃႇတီႈၶႃႈ။ မိူၼ်ၼင်ႇ သၢႆလူင်ၵေႃႈ သဝ်းၶႃႈ ပၼ်တၢင်းလီၵႃႈတီႈမၼ်း ၸွႆႈထႅမ်မႃးသႃႇမၼ်း ပၼ်ႁူဝ်ထူဝ်းၼႃႈတီႈၼႂ်း ၼႃႈၵၢၼ်တၢင်းငၢၼ်းမၼ်း ပၼ်တၢင်းလီၵႃႈတီႈမၼ်းထႅင်ႈသေၵမ်းၼႆၶႃႈ။ ၽြႃးပဵၼ်ၸဝ်ႈတီႈၶႃႈ မိူၼ်ၼင်ႇ ပီႈႁွမ်တိပ်ႉၵေႃႈ သဝ်းၶႃႈ မီးလူၺ်ႈၵၼ်တင်းမၼ်း ပၼ်ယူႇလီၵိၼ်ဝၢၼ်သေၵမ်း တႆးတင်းသၢင်ႈၵေႃႈ မီးလူၺ်ႈၵၼ်တင်းမၼ်းထႅင်ႈသေၵမ်းတီႈၶႃႈ။ ၽြႃးပဵၼ်ၸဝ်ႈ ပႃႇသၢင်ႇပုတ်ႉၶဝ် ႁဵတ်းလူၺ်ႈ ၵူၼ်းၵူႈၵေႃႉၵူႈၵူၼ်း ဢၼ်မီးၵႃႈတီႈၼႂ်း သုမ်း သႅင်ဝႅၼ်ၶဝ်ၵေႃႈ ပၼ်တၢင်းယူႇလီၵိၼ်ဝၢၼ်သေၵမ်း။ မီးတႄႉလႆႈတၢင်းလႆႈသေ သဝ်းၶႃႈ ပႃးၸွမ်းသေၵမ်းၼႆၶႃႈ။ လိူဝ်သေပိူၼ်ႈၵေႃႈ သမ်ႉမႃးလိူၼ်ၵေႃႈ သဝ်းၶႃႈ မႄးႁဵၼ်းဝႆႉ ပိူၼ်ႈတႃႇလိၵ်ႈလႆႈ တႃႇတေႁဵၼ်းဢဝ်ထႅင်ႈလႄႈ ပၼ်ဢၶႂၢင်ႉဢယေးထႅင်ႈ ပၼ်သဵၼ်ႈၼႄသဵၼ်ႈတၢင်းထႅင်ႈၼႆ တၢင်ႇၸေးၸူးသဝ်းၶႃႈ ယႂ်ႇၼႃႇတီႈၶႃႈ။ တၢင်းဢၼ်ၵေႃႈ လူဝ်ႇမႃးလူၺ်ႈလႄႈသင်ၵေႃႈ ဢၢပ်ႈပၢင်းၼႂ်းမိုဝ်းသဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈ မီးၵႃႈလႂ်သေမႃး ပုၼ်ႈတႃႇသဝ်းၶႃႈဝႆႉ ပဵၼ်ပုၼ်ႈတႃႇၵၢၼ်ငၢၼ်းသႃႇသၼႃႇသဝ်းၶႃႈဝႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ သဝ်းၶႃႈ ၶႅၼ်းတေႃႈ သုင်ႇတိုဝ်းထႅင်ႈႁဝ်းၶႃႈသေၵမ်း။ သဝ်းၶႃႈ ထၢပ်ႈထႅင်ႈသေလႄႈ ပၼ် ၺၢၼ်ႇပိင်ႇၺႃႇ ဢၼ်ႁူႉၸၵ်းသဝ်းၶႃႈ ထႅင်ႈသေၵမ်းၶႃႈ။ ၸိဝ်ႈသဝ်းယႂ်ႇၼႃႇတီႈၶႃႈ။ ဢၼ်ႁဝ်းၶႃႈ တေလႆႈငိၼ်းထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈ တေလႆႈႁႅင်းယေႃးသဝ်းၶႃႈ ဢၼ်ႁဝ်းၶႃႈ ဢသီႇၸဵၼ်ႇၵူႈၸိူဝ်ႉၵူႈမဵဝ်း ႁဝ်းၶႃႈ ဢၢပ်ႈပၢင်းၼႃႈၵၢၼ်ၼႂ်းမိုဝ်းသဝ်းၶႃႈထႅင်ႈၶႃႈဢေႃႈ။ တႃႇႁဝ်းၶႃႈ ယွၼ်းသူး ဢမ်ႇၽိတ်းဢမ်ႇၸူမ်သေတႃႉၵေႃႈ သဝ်းၶႃႈၼႆႉ ပဵၼ်ၸဝ်ႈဢၼ်ပျေႉၸုမ်ႇလႄႈ ဢဝ်သၢၵ်ႈတၢၼ်းႁဝ်းၶႃႈ ဢိၵ်ႇတင်းဢၶိင်ႇၼႃႇရီႇႁဝ်းၶႃႈ ၵူႈၸိူဝ်ႉၸိူဝ်ႉ ၵူႈၶိင်ႇၶိင်ႇ ၵူႈယၢမ်းယၢမ်းၼႆႉ သၢၵ်ႈၵၢပ်ႈၼႂ်းဢူင်မိုဝ်းၸဝ်ႈၶႃႈ ၸဝ်ႈယေႇသုၶရိၸ်ႈ ပႃးလႄႈလႄႈ သူးတွင်းယူႇတီႈၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ၵျေးၸူး ၵူၼ်းႁဝ်းၶႃႈယူႇၶႃႈ။ ၶိင်ႇၼႆႉ ႁဝ်းၶႃႈ ၽိတ်ႈပီႈၼူၼ်းၸိင်ႇႁဝ်းၶႃႈယူႇၶႃႈ။ ႁဝ်းၶႃႈ ပၼ်ဢၶိင်ႇၼႆႉ ၽိတ်ႈပၢင်ပီႈၼူၼ်းၸိင်ႇႁဝ်းၶႃႈယူႇၶႃႈ။ ဢေႃႈၶႃႈ မီးတၢင်းဢၼ်တၢင်ႇၵျေးၸူး ၽြႃးပဵၼ်ၸဝ်ႈ တေလႆႈတၢင်ႇၵျေးၸူး ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇလႄႈ သုမ်းသေလႄႈ ဢွၼ်ၵၼ်ၶဝ်ႈမႃး ပၢင်ၼမ်ႉၽြႃးပဵၼ်ၸဝ်ႈ ပုၼ်ႈတႃႇတေလႆႈယွင်ႈယေႃး ၽြႃးပဵၼ်ၸဝ်ႈသေဢမ်ႇဝႃႈ ပုၼ်ႈတႃႇတေလႆႈမႃးထွမ်ႇဢဝ် ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ဢဝ်ဢဵၼ်ဢဝ်ႁႅင်းသေဢမ်ႇဝႃႈ ပုၼ်ႈတႃႇသူးတွင်း ပုၼ်ႈတႃႇပီႈၼွင်ႉတႆးႁဝ်းၶႃႈၼေႃႈ မူႇၸုမ်းၵမ်ႇသၢၼ်ၶရိၸ်ႉတႆး ၵူႈမိူင်းမိူင်း ၽႅဝ်ႁွတ်ႈထိုင်မႃး ပွၵ်ႈၵမ်း 199 ပွၵ်ႈၶႃႈၼေႃႈ။ မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈ ၵဝ်ၶႃႈလႆႈမီးဢၶႂၢင်ႉ ဢၼ်ႁဝ်းလႆႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ၼႂ်းၸုမ်းႁဝ်းၶႃႈၼႆႉ တၢင်ႇၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇၶႃႈၼေႃႈ။ ဢိၵ်ႇလူၺ်ႈတၢင်ႇၵျေးၸူး ပီႈၼွင်ႉႁဝ်း ၸိူဝ်းဢၼ်ယူႇလႄႈၸုမ်း ဢၼ်မုတ်ႉၵိုဝ်းၵၼ် ဢၼ်ၸိူဝ်းဢမ်ႇပႆႇလႆႈယၢမ်ႈမုတ်ႉၵိုဝ်းၵၼ်ၵေႃႈ မီးယူႇတီႈၶႃႈ။ တၢင်ႇၵျေးၸူး ၵူႈၸဝ်ႈ ၵူႈၸဝ်ႈၵူႈပႃးၶႃႈၼေႃႈ။ ဝၼ်းမိူဝ်ႈၼႆႉ ၵဝ်ၶႃႈ တေလႆႈၶဝ်ႈမႃး တေလႆႈမႃး ပၼ်ဢဵၼ်ပၼ်ႁႅင်းၼႆႉ မီးတၢင်းဢၼ်ၸႂ်တိုၼ်ႇတဵၼ်ႈၶႃႈၼေႃႈ။ ၵဝ်ၶႃႈ ဢမ်ႇဢွၼ်ယၢမ်ႈႁဵတ်းသေပွၵ်ႈၼၼ်ႉၼႆႉ မီးတၢင်းဢၼ်ယၢပ်ႇၸႂ်ဝႆႉယူႇ။ ၵူၺ်းလႃႈ ၵျေးၸူးၽြႃးပဵၼ်ၸဝ်ႈ ဝိၺိၺ်ႇမူတ်းၸၢင်ႇၸဝ်ႈၽြႃး ဢွၼ်ႁူဝ်ၼၼ်ႉလႄႈ ႁႂ်ႈၵဝ်ၶႃႈလႆႈႁႃႁၼ် ၸဵမ်ထမ်းတြႃးၽြႃးပဵၼ်ၸဝ်ႈ ပုၼ်ႈတႃႇဝၼ်းမိူဝ်ႈၼႆႉ ၵဝ်ၶႃႈတေလႆႈၶၢမ်ႇသၢၵ်ႈသေႇၼၼ်ႉယူႇတီႈၶႃႈ။ ဢွၼ်တၢင်းသုတ်း ႁဝ်းၶႃႈသူးတွင်းတီႈၽြႃးပဵၼ်ၸဝ်ႈၵမ်းဢွၼ်ၶႃႈၼေႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ မီးတၢင်းဢၼ်တၢင်ႇၵျေးၸူးၸဝ်ႈႁဝ်း ဢွၼ်သူင်ႇ ႁႂ်ႈႁဝ်းၶႃႈလႆႈယူႇလႄႈ ဝၼ်းမိူဝ်ႈၼႆႉ ၼႂ်းၸုမ်းႁဝ်းၶႃႈ ပုၼ်ႈတႃႇႁဝ်းၶႃႈ တေလႆႈဢဝ်ဢဵၼ်ဢဝ်ႁႅင်း ႁႂ်ႈၵဝ်ၶႃႈလႆႈမီးဢၶႂၢင်ႉ ဢၼ်လႆႈမႃးၶႆႈမွၵ်ႇ ၼမ်ႉၵွမ်းထမ်းတြႃးတေႃႇၸဝ်ႈ ပဵၵ်ႉသမ်ႉဝႃႈ ၵဝ်ၶႃႈ ဢမ်ႇၵတ်ႉၵႃႈ ၶႅၼ်းတေႃႈ ဝိၺိၺ်ႇမူတ်းၸၢင်ႇၸဝ်ႈၽြႃး ဢွၼ်သူင်ႇၼႄတၢင်းသေၵမ်း ၼႂ်းၵႃႈဢၼ်ႁဝ်းၶႃႈ လႆႈတၢၼ်ႈၶႆႈ လၢတ်ႈဢွၵ်ႇၵူႈဢၼ်ဢၼ် ၼင်ႇႁိုဝ်ပေႃးတေလႆႈပဵၼ်တၢင်းဢၼ်ၵမ်ၸွႆႈႁဝ်းၶႃႈၼၼ်ႉ ၽြႃးပဵၼ်ၸဝ်ႈ ၶႅၼ်းတေႃႈမႃးသႃႇသေၵမ်း ဝႃႈၼႆ ဢိင်သွၼ်ပိူင် မႁႃႇၼႃႇမမျၢတ်ႈ ၸိုဝ်ႈသဵင်ၸဝ်ႈယေႇသုၶရိၸ်ႈသေလႄႈ သူးတွင်းယူႇတီႈၶႃႈ။ ဢႃႇမဵၼ်ႇ။ မီးတၢင်းဢၼ်တၢင်ႇၵျေးၸူးၶႃႈၼေႃႈ။ ဝၼ်းမိူဝ်ႈၼႆႉ လႆႈၵႅမ်ထမ်းတြႃးၽြႃးပဵၼ်ၸဝ်ႈ ဢၼ်ၵဝ်ၶႃႈၽတ်းဢၢၼ်ႇၶႃႈၼေႃႈ။ လႆႈၸႂ်လႆႈၶေႃးသေလႄႈ ပုၼ်ႈတႃႇတေလႆႈပၼ်ဢဵၼ်ပၼ်ႁႅင်း ဢၼ်ပႃးလႂ် 1 ၵေႃးရိၼ်ႇထု ဢၶႃႈ 10 တွၼ်ႈဢွၼ်ႇ 12 တင်း 13 ၼၼ်ႉယူႇတီႈၶႃႈ။ 1 ၵေႃးရိၼ်ႇထု ဢၶႃႈလူင် 10 တွၼ်ႈဢွၼ်ႇ 12 တေႃႇႁွတ်ႈ 13 ၼၼ်ႉယူႇတီႈၶႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ထၢင်ႇတူဝ်မၼ်း ၸုၵ်းယူႇမၼ်ႈၶိုင်ႇလီၼၼ်ႉ ၼင်ႇႁိုဝ်မၼ်းတၵ်းဢမ်ႇလူမ်ႉတူၵ်းၵႂႃႇၸိုင် ႁႂ်ႈမၼ်းဝႆႈသတိတႃႉ။ တၢင်းဢၼ်ၺႃးၵဝ်းၸၢမ်းတူၺ်း ၵူႈၸိူဝ်ႉၵူႈပိူင် မဵဝ်းဢၼ်သူလႆႈၶၢမ်ႇၼၼ်ႉ ၵူၺ်းပဵၼ်မဵဝ်းဢၼ်ၸၢင်ႈပဵၼ်တီႈၵူၼ်းႁဝ်းၼၼ်ႉဢေႃႈ။ ၽြႃးပဵၼ်ၸဝ်ႈမီးသဵတ်ႈၸႃႇလႄႈ မၼ်းၸဝ်ႈတၵ်းဢမ်ႇႁႂ်ႈသူလႆႈၶၢမ်ႇတၢင်းၸၢမ်းတူၺ်းႁႅင်းၼႃႇ တေႃႇထိုင်ႁွတ်ႈသူတၵ်းဢမ်ႇၶၢမ်ႇလႆႈၼၼ်ႉဢေႃႈ။ ပိူဝ်ႈၼႆလႄႈ ၽွင်းယၢမ်းဢၼ်သူလႆႈၶၢမ်ႇတၢင်းဢၼ်ၺႃးၵဝ်းၸၢမ်းတူၺ်းၼၼ်ႉ မၼ်းၸဝ်ႈတၵ်းတေပၼ်ႁႅင်းဢၼ်ႁႂ်ႈသူတၵ်းၶၢမ်ႇၼႆႉၵွပ်ႈလႆႈလႄႈ မၼ်းၸဝ်ႈတၵ်းၽုၺ်ႇပၼ်သဵၼ်ႈတၢင်း ဢၼ်သူတေလႆႈလွတ်ႈဢွၵ်ႇလႆႈၼၼ်ႉယူႇဢေႃႈ။ ႁႃႇလေႇလုယႃႇ။ မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵဝ်ၶႃႈတေၶၢမ်ႇသၢၵ်ႈသေႇဝႃႈၼႆသေတႃႉၵေႃႈ သၢၵ်ႈသေႇၵဝ်ၶႃႈၼေႃႈ ဢမ်ႇၸႂ်ႈဝႃႈလႆႈထူပ်းတၢင်းယၢပ်ႇ တႄႉတႄႉဝႃႈဝႃႈသေလႄႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၵႄႇၼုၵ်ႈဢဝ် ဢမ်ႇၸႂ်ႈၶႃႈၼေႃႈ။ ၵဝ်ၶႃႈ ယူႇလႄႈ ၵျေးၸူးၽြႃးပဵၼ်ၸဝ်ႈ လႆႈၶၢမ်ႇတၢင်းဢၼ် ၽြႃးပဵၼ်ၸဝ်ႈဢွၼ်သူင်ႇ တေႃႇႁွတ်ႈထိုင်ဝၼ်းမိူဝ်ႈၼႆႉ တႃႇတႃႇယႃႇယႃႇၶႃႈလူးၶႃႈ။ မၼ်းဝႃႈ ၵဝ်ၶႃႈလႆႈယူႇတၢင်းဢၼ်သၢမ်းသႃႇၶႃႈၼေႃႈ။ ယူႇလႄႈသၢမ်းသႃႇၼႆႉ ၵဝ်ၶႃႈပဵၼ်ႁိုဝ်ၼႆ ၼႂ်းလွင်ႈတၢင်းဢၼ်လႃႈႁေႃႁိူၼ်းယေး မီးတၢင်းဢၼ်သႃႇယႃႇ လုၵ်ႈလၢင်းထွမ်ႇသူပ်းဢဝ်ၵႂၢမ်း လႄႈ လႃႈႁိူၼ်းမူၼ်းယူႇသေတႃႉၵေႃႈ ၵဝ်ၶႃႈ မီးၸႂ်ဢၼ်ထၢင်ႇဝႃႈ ဢေႃႈ ၵဝ်ၶႃႈတေမၼ်ႈဝႆႈလႄႈ ၽြႃးပဵၼ်ၸဝ်ႈၼႆႉ မီးတၢင်းဢၼ်ၼိမ်သိမ်ႇပုၼ်ႈၵဝ်ၶႃႈယူႇ မီးတၢင်းဢၼ် ဢမ်ႇလူမ်ႉလႆႈ ဢမ်ႇၶွၼ်ႈၵႂႃႇလႆႈယဝ်ႉ ဢမ်ႇမေႃလူမ်ႉတူၵ်းယဝ်ႉၼႆ မီးတၢင်းဢၼ်ထၢင်ႇထိုမ်တူဝ်ၸဝ်ႈၵဝ်ႇ ၸိူင်ႉၼင်ႇၼႆယူႇ။ ၵဝ်ၶႃႈၸုၵ်းလႆႈမၼ်ႈၵိုမ်းယူႇ ဝႃႈၼႆ ၵဝ်ၶႃႈမီးႁူဝ်ၸႂ် ဢၼ်တေၼိမ်သၢမ်းသႃႇဝႆႉၶႃႈၼေႃႈ။ ၵူၺ်းၼႃႇ မိူဝ်ႈယၢမ်းၼၼ်ႉႁႃႉ ၵဝ်ၶႃႈဢမ်ႇႁူႉဝႃႈ တေပဵၼ်လွင်ႈတၢင်းဢၼ် ႁႂ်ႈႁဝ်းၶႃႈလႆႈလူမ်ႉတူၵ်းၵႂႃႇ ဢမ်ႇႁူႉဝႃႈ တေလႆႈပဵၼ်လွင်ႈတၢင်းဢၼ် ႁႂ်ႈႁဝ်းၶႃႈလႆႈလူမ်ႉပၢင်းၵႂႃႇ လႄႈတၢင်းဢၼ်ႁဝ်းထၢင်ႇထိုမ်ၼၼ်ႉ ယူႇတီႈၶႃႈ။ လႃႈႁိူၼ်းၵဝ်ၶႃႈ လႆႈလူမ်ႉပၢင်းၵႂႃႇယဝ်ႉ ၵႄႈဢမ်ႇၵႃးယဝ်ႉသေလႄႈ ၶိုၼ်းလႆႈမႄးလႆႈတႄႇထႅင်ႈ ၼႃႈႁိူၼ်းဢၼ်မႂ်ႇသေယဝ်ႉၵေႃႈ ပဵၼ်လွင်ႈတၢင်းဢၼ်သႃႇယႃႇသေတႃႉၵေႃႈ လႄႈလွင်ႈတၢင်းဢၼ်ၸဵတ်ႉၸၢမ်းၶႃႈၼေႃႈ။ ၵဝ်ၶႃႈၵေႃႈ တေလႆႈထူပ်းမႃး လႄႈလွင်ႈတၢင်းဢၼ် ၵူၼ်းႁိူၼ်းၵူၼ်းယေးၵဝ်ၶႃႈ ၽူႈထဝ်ႈၵဝ်ၶႃႈ ဢမ်ႇယုမ်ႇမၢတ်ႈၽြႃးပဵၼ်ၸဝ်ႈ ဢမ်ႇၼၵ်းၶၢမ်ႇမႃး လႆႈတၢင်းဢၼ် လႆႈယိုၼ်ႈၶၢမ်ႇ ၶႆႈလႄႇၵေႃႈ ဢမ်ႇႁပ်ႉၶၢမ်ႇ ၸိူဝ်းၼႆႉ ၵူႈမဵဝ်းမဵဝ်း ႁႂ်ႈၵဝ်ၶႃႈလႆႈၶွၼ်ႈဝႆၶႃႈလူး၊ ႁႂ်ႈၵဝ်ၶႃႈလႆႈၶွၼ်ႈဝႆၵႂႃႇလႄႈ ၸူဝ်ႈတႃႇဢသၢၵ်ႈၵဝ်ၶႃႈ ထၢင်ႇထိုမ် ဢေႃႈ ၽြႃးပဵၼ်ၸဝ်ႈ ၵွပ်ႈသင် ႁႂ်ႈလႆႈထူပ်းၺႃးၸိူင်ႉၼႆၼႆ လႄႈတၢင်းဢၼ်ၵဝ်ၶႃႈ မုင်ႈမွင်းတီႈၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈပၼ်ဢၽေးၵဝ်သင်ၶႃႈၼႆၼႆ လႃႈႁိူၼ်း တေမၼ်ႈဝႆႉ လိမ်သိမ်ႇဝႆႉသေတႃႉၵေႃႈ လႄႈတၢင်းဢၼ်ယိူင်ႈၶၢမ်ႇ ၵဝ်ၶႃႈပဵၼ်ၵေႃႉဢၼ်ၸႂ်ဢမ်ႇယၢဝ်းၶႃႈၼေႃႈ။ သွၼ်ႁႂ်ႈၵဝ်ၶႃႈ လႄႈတၢင်းဢၼ်ယိူင်ႈၶၢမ်ႇၼႂ်း သွၼ်ႁႂ်ႈၵဝ်ၶႃႈ လႄႈတၢင်းဢၼ်သင်ႇသွၼ်လုၵ်ႈလၢင်း ႁႂ်ႈလႆႈႁူႉၸၵ်းၽြႃးပဵၼ်ၸဝ်ႈလႄႈ ၸိူဝ်းၼႆႉ ႁဵတ်းလွင်ႈလီ လွင်ႈငၢမ်း ပုၼ်ႈတႃႇၵူၼ်းႁိူၼ်းၵူၼ်းယေး ႁႂ်ႈလႆႈမၼ်ႈၶိုင်ဝႆႉလႄႈ ၸိူဝ်းၼႆႉ ႁႂ်ႈၵဝ်ၶႃႈၵေႃႈ မီးသဵၼ်ႈတၢင်းဢၼ်လွတ်ႈဢွၵ်ႇမႃး ႁႂ်ႈၵဝ်ၶႃႈၵေႃႈ မီးသဵၼ်ႈတၢင်းဢၼ် တႃႇတေလႆႈႁဵတ်းဢၼ်လီလီ ၸုၵ်းမၼ်ႈ ၼႂ်းၸူဝ်ႈတႃႇဢသၢၵ်ႈၵဝ်မႃးၼၼ်ႉယူႇတီႈၶႃႈ။ လၢႆၵေႃႉ တၢင်ႇၵျေးၸူးၽြႃးပဵၼ်ၸဝ်ႈ။ ယဝ်ႉသေၵေႃႈ တၢင်းသိုဝ်ႉတၢင်းၶၢႆ တၢင်းပၢႆးမၢၵ်ႈမီးလီပဵၼ်ၵေႃႈ ၵဝ်ၶႃႈဢမ်ႇႁဵတ်းဢၼ်ယႂ်ႇယႂ်ႇလူင်လူင် ၵဝ်ၶႃႈႁဵတ်းသႅင်ႇၶဝ်ႈၶႃႈၼေႃႈ။ ၼႂ်းတၢင်းဢၼ်သႅင်ႇၶဝ်ႈၵဝ်ၶႃႈၶၢႆလီ မီးသီးပွႆးယေး ဢၼ်တႄႇမၼ်ႈဝႆႉ လိမ်သိမ်ႇဝႆႉ ၵဝ်ၶႃႈဢမ်ႇၼႆႉ သီၸႂ်သင်ၶႃႈၼေႃႈ။ ဢၶျိင်ႇတၢၼ်ႇ ငိုၼ်းၶဝ်ႈမီးဝႆႉယူႇ ဢၶျိင်ႇတၢၼ်ႇ တႃႇတေတိုဝ်း ၵဝ်ၶႃႈမီးဝႆႉယူႇ ၵဝ်ၶႃႈဢမ်ႇၼႆႉ မႆႈၸႂ်ၶႃႈၼေႃႈ။ လွင်ႈတၢင်းၼႆႉ ႁဵတ်းႁႂ်ႈၵဝ်ၶႃႈလႆႈၽၢတ်ႇယၢၼ် ၽြႃးပဵၼ်ၸဝ်ႈၵႂႃႇၶႃႈၼေႃႈ။ လွင်ႈတၢင်းမၼ်ႈၶိူင်ႇႁဝ်းၶႃႈၼႆႉ မီးတၢင်းဢၼ်ႁႂ်ႈၵဝ်ၶႃႈလႆႈၽၢတ်ႇယၢၼ်ၽြႃးပဵၼ်ၸဝ်ႈၵႂႃႇ။ ၽွင်းဝႃႈဝၼ်းသိၼ်ၽႅဝ်မႃး ဝၼ်းၵမ်းသိၼ်ၽႅဝ်မႃးၼႆ ႁဝ်းၶႃႈတေၵႂႃႇၸွင်းယဝ်ႉၼႆ သဵင်ႁဝ်းၶႃႈၼႆႉ ၵိုၼ်းၶႃႈၼေႃႈ မၼ်းပွႆႇၽၵ်းလႆႈသေဢိတ်း မၼ်းပဵၼ်မဵဝ်းၼႆႉ ႁွင်ႉဢလုၵ်ႈတမႃး မႃးပၼ်ႇဝႆႉ ႁဝ်းပၼ်ႇဢသဵင်ႇ 1 ၼႃႇရီၵူၺ်း 2 ၼႃႇရီၵူၺ်းၵေႃႈ လိုၼ်းၼင်ႇမႃး မၼ်းပဵၼ်လွင်ႈတၢင်းဢၼ်ယၢပ်ႇၸႂ်ႁဝ်းၶႃႈၼေႃႈ။ ပုၼ်ႈတႃႇတေလႆႈၵႂႃႇၸွင်းၸွႆႈ လၢၵ်ႈတိၼ်ႁဝ်းဝႆႉၶႃႈၼေႃႈ လၢၵ်ႈဢၶျိင်ႇႁဝ်း မၼ်းလၵ်ႉဢဝ်ဢၶျိင်ႇႁဝ်းၵႂႃႇ ဝၼ်းၼႂ်ဝၼ်းၼၼ်ႉ ႁဵတ်းၸိူင်ႉၼၼ်ၼၼ်ႉၼႆ ၵဝ်ၶႃႈလႆႈ ၽႃႇၸွင်းၸွႆႈမႃး ၶိုဝ်း 2-3 ပီၶႃႈၼေႃႈ။ ၵဝ်ၶႃႈလႆႈႁဵတ်းလႄႈ သီးပွႆးယေးၼႆႉ လႄႈသဵင်ၶဝ်ၼႆႉ လႆႈႁဵတ်းဝႆႉၼႄႇ။ မိူဝ်ႈယၢမ်းၼၼ်ႉ ၽြႃးပဵၼ်ၸဝ်ႈၵေႃႈ လွင်ႈတၢင်းဢၼ်ၸုင်ၸၢမ်းၸဵတ်ႈၸၢမ်း မဵဝ်းလႂ် သႃႇသႃႇယႃႇယႃႇၵေႃႈ ၶဝ်ႈမႃး မတိမတႃႇၶႃႈၼေႃႈ။ ဢၼ်ဢမ်ႇထၢင်ႇဢမ်ႇသႃၼၼ်ႉ ယူႇဝႆႉလႂ်ႁဝ်းဢေႈ ႁဝ်းၵေႃႈဢမ်ႇထၢင်ႇဝႃႈ ဢေႃႈ ၼႆႉပဵၼ်ဢပျတ်ႈယဝ်ႉ ၼႆၵေႃႈ ႁဝ်းၶႃႈဢမ်ႇထၢင်ႇၶႃႈၼေႃႈ။ ႁဝ်းၵေႃႈယူႇဝႆႉ မဝ်မဝ်မၢင်မၢင်ၵူၺ်းႁႄ ႁဝ်းၶႃႈ ၵဝ်ၶႃႈၵေႃႈ လႆႈၽၢတ်ႇယၢၼ်ၽြႃးပဵၼ်ၸဝ်ႈၵႂႃႇ ၸိူင်ႉၼင်ႇၼႆ ယဝ်ႉၽႅဝ်ပၼ်မႃး 2020 ၽႅဝ်ႁွတ်ႈၵႃႇလလင် ၶူဝ်ႇဝိတ်ႉတႄႉမႃးၶႃႈၼေႃႈ။ ၽႅဝ်ၶူဝ်ႇဝိတ်ႉမႃး ၽႅဝ်ၶူဝ်ႇဝိတ်ႉလင်ၼႆႉမႃး ၽြႃးပဵၼ်ၸဝ်ႈ ၶိုၼ်းႁဵတ်းႁိုဝ် မႄးႁဵၼ်းပၼ်ၵဝ်ၶႃႈလႄႈ လွင်ႈတၢင်းဢၼ်ၵဝ်ၶႃႈ ဢမ်ႇပွႆႇၽၵ်းလႆႈ သဵင်ၵဝ်ၶႃႈၼေႃႈ ဢမ်ႇပွႆႇၽၵ်းလႆႈသဵင်ၵဝ်ၶႃႈၼႆ ၽြႃးပဵၼ်ၸဝ်ႈပၼ် လႄႈ ၶူဝ်ႇဝိတ်ႉလႆႈ ပိူၼ်ႈယင်းႁႂ်ႈလႆႈၶဝ်ႈ ဢမ်ႇလႆႈဢွၵ်ႇယဝ်ႉ ဢမ်ႇလႆႈႁဵတ်းယဝ်ႉ ဢမ်ႇလႆႈသိုဝ်ႉ ဢမ်ႇလႆႈၶၢႆယဝ်ႉ တေလႆႈပိၵ်ႉပႅတ်ႈမူတ်းမူတ်းယဝ်ႉၼႆ လႄႈ သဵင်ၵဝ်ၶႃႈၼႆ ၵဝ်ၵေႃႈပိၵ်ႉပႅတ်ႈၶႃႈယူႇ။ ၵူၺ်းၼႃႇ ပီႈၼွင်ႉၸိူဝ်းဢၼ်မႃးႁဵတ်းၵၢၼ်တၢင်းမိူင်းၶႄႇ ပီႈၼွင်ႉမိူင်းမၢၼ်ႈ မၢင်ၸိူဝ်းပိူၼ်ႈဢမ်ႇလႆႈၵႃႈလႃႇၶႃႈယဝ်ႉ ပိူၼ်ႈၵေႃႈဢမ်ႇပၼ်ၶဝ် ၶဝ်ဢွင်ႈၵိၼ်ဢမ်ႇမီး ၵဝ်ၶႃႈၵေႃႈ လႆႈတူမ်ႈႁႄ ႁုင်ႁႄ ၵႂႃႇသူင်ႇပၼ်ၶဝ် လွင်ႈတၢင်းၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ယင်းႁမ်ႉတပ်ႉၶႃႈၼေႃႈ။ မိူဝ်ႈယၢမ်းဢၼ်ၵဝ်ၶႃႈယူႇဝႆႉလႄႈ ၵၢတ်ႇဢမ်ႇၽဵဝ်ႈသဵင်ႈသေ ယင်းတိုၵ်ႉတူမ်ႈႁုင်ပၼ်ၸိူဝ်းၼၼ်ႉ ႁဵတ်းတၢင်းလီဝႆႉယူႇသေတႃႉၵေႃႈ ၶူဝ်ႇဝိတ်ႉၼင်ႇၼႆ မၼ်းပဵၼ်ႁႅင်းႁႄ ပိူၼ်ႈတေႁႂ်ႈလႆႈၶဝ်ႈၶႂႃႇရၼ်ႇတိၼ်းၶႃႈၼေႃႈ ၶႂႃႇရၼ်ႇတိၼ်း 4 လိူၼ် ပိူၼ်ႈဢွၼ်ၵၼ်ပိၵ်ႉပႅတ်ႈၵၢတ်ႇလၢႆ မႄႈလုၵ်ႈလႆႈဢွၵ်ႇမႃးၶႃႈလူး ပိၵ်ႉပႅတ်ႈ ၵဝ်ၶႃႈယူႇလႂ်ၵၢတ်ႇၼႆႉ 13 ပီၶႃႈၼေႃႈ ဢမ်ႇမီးၸိုဝ်ႈၶႃႈဝႃႈ ၸိုဝ်ႈၶႃႈဢမ်ႇမီး ၶဝ်ဢမ်ႇႁႃႁၼ်ၶႃႈဝႃႈၼေႃႈ ၸိုဝ်ႈတူဝ်ၶႃႈ မႄႈလုၵ်ႈလႂ်ၵၢတ်ႇလၢႆ ၶႃႈၼႆ ႁႂ်ႈတူဝ်ၶႃႈထႃႈဝႆႉ တေႃႇထိုင်ၵၢင်ၶိုၼ်း 11 ၼႃႇရီ တင်ႈတႄႇဝႃႈ ၸိုဝ်ႈသူမႄႈလုၵ်ႈတႄႉ တူဝ်ယင်းၶႃႈႁၼ်ၼေႃႈ သူယင်းပႃးၸူဝ်ႈလႂ်ၸရၢင်းၼႆႉယဝ်ႉ။ လမၢတ်ႈ ထူဝ်းပၼ်သူ လႆႈလွတ်ႈမႃး လွင်ႈတၢင်းဢၼ်တေလႆႈၵႂႃႇ ၵႂႃႇရၼ်ႇတိၼ်းဝိၼ်ႇၶျိၼ်းပေႃႈၼေႃႈ တေလႆႈၵႂႃႇၶဝ်ႈတၢင်းဢၼ်ႁႄႉၽင် တေလႆႈယုၵ်ႉယႃၸိူဝ်းၼၼ်ႉၼႆၵေႃႈ ၵဝ်ၶႃႈၵေႃႈလႆႈလွတ်ႈဢွၵ်ႇမႃး မႃးၽႅဝ်တီႈႁိူၼ်း ၵဝ်ၶႃႈၸဵၼ်းၸႃးၶႃႈၼေႃႈ။ ၵွပ်ႈသင် ယူႇဝႆႉလႂ်ၵၢတ်ႇၼႆႉ 13 ပီ ၸိုဝ်ႈႁဝ်းဢမ်ႇမီး ဢမ်ႇပဵၼ်ၼႆၶႃႈ ၸိုဝ်ႈသဵင်ႁဝ်းမီးၶႃႈ ၼေႃႈ ၸိုဝ်ႈႁဝ်းမီးၶႃႈ ႁဵတ်းႁိုဝ်ၵေႃႈ မၼ်းတေမီးလႂ်ၵၢတ်ႇယူႇ ၵႄႈဝႃႈၼႆ ၶဝ်သမ်ႉဝႃႈၶႃႈဢမ်ႇႁၼ်ၼႆၵေႃႈ ၵျေးၸူးၽြႃးပဵၼ်ၸဝ်ႈဢၼ်ၼိုင်ႈယဝ်ႉၼႆ ၵဝ်ၶႃႈၽႅဝ်တီႈႁိူၼ်းမႃး ၵဝ်ၶႃႈဝႃႈ ၵေႃႈလႆႈတိၼ်ၼႆၵေႃႈ ၼႆၵႃႈၶဝ်ၵေႃႈ ၵျေးၸူးၽြႃးပဵၼ်ၸဝ်ႈယဝ်ႉ ၵွႆးဝႃႈ ႁဝ်းယူႇတီႈႁိူၼ်း တေလႆႈယူႇလီလီ ဢမ်ႇၽင်ႉဢမ်ႇထိူမ်ၶႃႈၼေႃႈ လႆႈယူႇတီႈႁိူၼ်းၵႂႃႇ ပဵၼ်တင်းၶၢဝ်းတၢင်း 3 ပီၶႃႈၼေႃႈ လႄႈတင်းၶၢဝ်းတၢင်း 3 ပီၼႆႉ ၵဝ်ၶႃႈ ၼႆႉၽတ်းၸဵမ်ၼႆႉ ႁႄႉသူးတွင်းတီႈၽြႃးပဵၼ်ၸဝ်ႈ ၼႆႉၵႃႈႁူႉလႄႈ ၼႆႉႁဵတ်းၵၢၼ်သင်ၶႃႈၼေႃႈ ၽြႃးပဵၼ်ၸဝ်ႈႁႂ်ႈၵဝ်ၶႃႈလႆႈလိုဝ်ႉၵၢၼ်ငၢၼ်းၵဝ်ၶႃႈမူတ်းမူတ်းၶႃႈလူး။ ၵဝ်ၶႃႈလႆႈၽတ်းၸဵမ်ၼႆႉ သူးတွင်းတင်းၽြႃးပဵၼ်ၸဝ်ႈ လႆႈယူႇပၢင်ၼႃႈၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း 3 ပီၶႃႈ။ မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈ မီးႁႅၼ်းလွင်ႈတၢင်းဢၼ်လႂ်ယၢပ်ႇၽိုတ်ႇ လႂ်တၢင်းဢၼ်ႁဝ်းၶႃႈၽၢတ်ႇယၢၼ်မၼ်းၸဝ်ႈၵႂႃႇၼၼ်ႉ ႁႂ်ႈႁဝ်းၶႃႈလႆႈမီးသဵၼ်ႈတၢင်းဢၼ်လွတ်ႈၽႅဝ်မႃး တေႃႇႁွတ်ႈထိုင်ဝၼ်းမိူဝ်ႈၼႆႉ ၶူဝ်ႇဝိတ်ႉလၢႆယဝ်ႉၵႂႃႇယဝ်ႉဢေႃႈ။ ပိူၼ်ႈၽုၺ်ႇယဝ်ႉ လႃႈတူႈမိူင်းၶႄႇၵေႃႈ ပိူၼ်ႈၽုၺ်ႇယဝ်ႉ ပၼ်ၶဝ်ႈပၼ်ဢွၵ်ႇယဝ်ႉၼႆၵေႃႈ လုၵ်ႈ ယိင်းလုၵ်ႈၸၢႆးႁဝ်းၵေႃႈ မီးလႃႉၵၢၼ် ဢၼ်တေႁဵတ်း ဢၼ်မႂ်ႇမႂ်ႇ ၽြႃးပဵၼ်ၸဝ်ႈ ၽုၺ်ႇပိုတ်ႇပၼ်ဝႆႉ လီလီငၢမ်းငၢမ်းၼႆ မီးတၢင်းဢၼ်တၢင်ႇၵျေးၸူး ၽြႃးပဵၼ်ၸဝ်ႈၶႃႈၼေႃႈ။ သၢၵ်ႈသေႇၵဝ်ၶႃႈ ၵွပ်ႈပိူဝ်ႈၼႆ ၵဝ်ၶႃႈယူႇဝႆႉလႂ် ဢၼ်သႃႇယႃႇ တႃႇယႃႇမု ယူႇ မိူၼ်ၼင်ႇၸဝ်ႈၵႆႉၵဝ်ၶႃႈဝႃႈ ယူႇဝႆႉလႂ် လမ်ႇဢုၼ်ႇဢုၼ်ႇၼႄႇ မူၼ်ႈပျေႃႇဝႆႉ လမ်ႇဢုၼ်ႇၼႃႇ ဢမ်ႇလႆႈတူၵ်းၸႂ် ဢမ်ႇလႆႈပဵၼ်လွင်ႈတၢင်း ဢၼ်မႆႈၸႂ်ၶီၸႂ် ယဝ်ႉသေလႄႈ တီႈၵႃႈဢၼ်မႆႈႁွၼ်ႉတႄႉတႄႉၵေႃႈ ၵဝ်ၶႃႈၵေႃႈ ဢမ်ႇလႆႈၺႃးသႂ်ႇ ပဵၼ်လွင်ႈတၢင်းဢၼ်မဝ်မၢင်ဝႆႉ ၸိူင်ႉၼင်ႇၼႆၶႃႈၼေႃႈ။ ၵျေးၸူးၽြႃးပဵၼ်ၸဝ်ႈ ႁဵတ်းၸိူင်ႉၼင်ႇၼႆ ၵဝ်ၶႃႈဝႃႈ ယူႇလႂ် ဢတိၼ်ႇတေႃႇ တီႈမူႇၸေႊၼႆၵေႃႈ ၵဝ်ၶႃႈ ႁႂ်ႈပေႃးလႆႈ ႁဵတ်းလႃႉၵၢၼ်ၽြႃးပဵၼ်ၸဝ်ႈမႃး တႄႉတႄႉဝႃႈဝႃႈၼႆ ၵဝ်ၶႃႈဢမ်ႇႁဵတ်းၶႃႈ။ ၵူၼ်းႁဵတ်းမၼ်းၼမ်ၶႃႈၼေႃႈ။ ၵဝ်ၶႃႈဢမ်ႇႁဵတ်းၶႃႈ ဢမ်ႇႁဵတ်း ၵဝ်ၶႃႈ ဝႄႈပၢႆႈၶႃႈၼေႃႈ။ မႃးယူႇမိူင်းၶႄႇ ႁဵတ်းသိုဝ်ႉႁဵတ်းၶၢႆၵေႃႈ ယူႇဝႆႉတၢင်းၽၢၵ်ႇပၢႆႉ တီႈထႆးၵေႃႈမီးယူႇ ပီႈၼွင်ႉႁဝ်းတင်းၼမ်မီးယူႇ။ ၵူၺ်းၼႃႇ ၵဝ်ၶႃႈၵေႃႈ ဢပေႃႇယၢၼ်ႇၵူၺ်းၶႃႈၼေႃႈ ဢပေႃႇယၢၼ်ႇၵူၺ်း ႁဵတ်းၼႄယူႇဝႆႉ။ ယၢမ်းၼႆႉတႄႉ ၽြႃးပဵၼ်ၸဝ်ႈၵေႃႈ ၽုၺ်ႇပၼ်သဵၼ်ႈတၢင်း ၽြႃးပဵၼ်ၸဝ်ႈၵေႃႈ ပၼ်ႁႂ်ႈၵဝ်ၶႃႈ လုၵ်ႉလႂ်တၢင်းဢၼ် တႃႇယႃႇမု လုၵ်ႉလႂ်တၢင်းဢၼ်တႃႇယႃႇမု ႁႂ်ႈလႆႈႁၼ်ၵျေးၸူးၽြႃးပဵၼ်ၸဝ်ႈ ၽုၺ်ႇတၢင်းပၼ် ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ႁႂ်ႈလႆႈၶဝ်ႈမႃးပႃႇဝုၼ်ႇ ႁဵတ်းၵၢၼ်ငၢၼ်းၸွမ်းၼႆ မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉၼၼ်ႉယူႇ။ ၵွပ်ႈသင်ၼႆ လႂ်လွင်ႈတၢင်းဢၼ်ႁဝ်းၶႃႈ လႆႈထူပ်းႁၼ်ၼႆႉ ပဵၼ်တေႃႇ လႂ်ၸူဝ်ႈတႃႇဢသၢၵ်ႈၵဝ်ၶႃႈ လႆႈထူပ်းႁၼ်ၼႆႉ မီးလွင်ႈတၢင်းယၢပ်ႇသေၵေႃႈ လႂ်လွင်ႈတၢင်းဢမ်ႇမီးလွင်ႈတၢင်းယၢပ်ႇၼၼ်ႉ ႁဵတ်းႁႂ်ႈႁဝ်းၶႃႈလႆႈမေႃ လူမ်ႉတူၵ်းၵႂႃႇ ပဵၼ်လွင်ႈတၢင်းဢၼ် ၵဝ်ၶႃႈတေလႆႈဢဝ်ဢဵၼ်ဢဝ်ႁႅင်း လႂ်ၸူဝ်ႈတႃႇဢသၢၵ်ႈၵဝ်ယူႇ။ ပိၵ်ႉသမ်ႉဝႃႈ ၵဝ်ၶႃႈထၢင်ႇဝႆႉ တူဝ်ၵဝ်ၶႃႈမၼ်ႈၶိူင်ႈယဝ်ႉ လိမ်ၶိမ်ယဝ်ႉ မီးတၢင်းဢၼ်သႃႇယႃႇယဝ်ႉသေတႃႉၵေႃႈ ဢၼ်ၼႆႉပဵၼ်လွင်ႈတၢင်းဢၼ် ႁႂ်ႈၵဝ်ၶႃႈလႆႈၽၢတ်ႇယၢၼ်ၵၼ်တင်းၽြႃးပဵၼ်ၸဝ်ႈၵႂႃႇလွႆးလွႆးၼၼ်ႉယူႇ။ ယူႇလႂ်တၢင်းၸေႈၼၼ်ႉမူႉၼေႃႈ လႂ် ႁႂ်ႈၵဝ်ၶႃႈမေႃလႆႈတူၵ်းၸူမ်ၵႂႃႇလႂ် တုၵ်ႉၶယၢၵ်ႈၽၢၼ်ယူႇဝႃႈၼႆ ႁႂ်ႈၵဝ်လႆႈမီးသတိ ႁႂ်ႈၵဝ်လႆႈမီးသတိ ၾၢင်ႉဝႆႉတႃႇသေႇၼၼ်ႉလႄႈ တၢင်ႇၵျေးၸူးၽြႃးပဵၼ်ၸဝ်ႈယူႇတီႈၶႃႈ။ လႂ်လွင်ႈတၢင်းဢၼ် ႁဝ်းၶႃႈလႆႈၶၢမ်ႇတၢင်းဢၼ်ယၢပ်ႇၽိုတ်ႇသေဢမ်ႇဝႃႈ လႂ်တၢင်းဢၼ်သႃႇယႃႇသေဢမ်ႇဝႃႈ မိူဝ်ႈဢၼ်ႁဝ်းၶႃႈ လႆႈၶၢမ်ႇတၢင်းဢၼ်ၸႅတ်ႈၸၢမ်းထိုင်မႃးၼၼ်ႉလႄႈ ႁႂ်ႈႁဝ်းၶႃႈပဵၼ်ၵေႃႉဢၼ်မေႃတိုတ်ႉၸုင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၶႃႈ ပဵၼ်ၽြႃးပဵၼ်ၸဝ်ႈဢၼ်မျၢတ်ႈလီ ဢၼ်မီးသဵတ်ႈၸႃႇၼၼ်ႉလႄႈ မၼ်းၸဝ်ႈတေဢဝ်ႁဝ်းၶႃႈ ဢွၵ်ႇမႃးလႂ်တၢင်းဢၼ်ၸုင်ၸၢမ်းၺႃးယုၵ်ႉၶႃႈၼေႃႈ တေၽုၺ်ႇပၼ်သဵၼ်ႈတၢင်း မီးႁႅၼ်းပၼ်ႁဝ်းယူႇဝႃႈၼႆ ဝၼ်းမိူဝ်ႈၼႆႉ ၵဝ်ၶႃႈ လႆႈႁူႉပွင်ႇၸိူင်ႉၼင်ႇၼႆသေလႄႈ ႁႂ်ႈလႆႈပၼ်ဢဵၼ်ပၼ်ႁႅင်းလႂ် ပီႈၼွင်ႉႁဝ်းၶႃႈ ၵႄႈဢမ်ႇၵႃး ပုၼ်ႈတႃႇႁဝ်းၶႃႈ တေလႆႈမၼ်ႈၶိူင်ႈၼႂ်းၽြႃးပဵၼ်ၸဝ်ႈၼႆႉ ႁႂ်ႈႁဝ်းပဵၼ်ၵေႃႉဢၼ်မီးသတိ ၾၢင်ႉဝႆႉသတိ ၵူႈၵေႃႉၵူႈၵူၼ်းဝႃႈၼႆ ႁႂ်ႈလႆႈပဵၼ်တၢင်းဢၼ်ပၼ်ႁႅင်းၸိူင်ႉၼင်ႇၼႆယူႇတီႈၶႃႈ။ မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ တႃႇတေလႆႈမႃး ၶၢမ်ႇသၢၵ်ႈသေႇၸိူင်ႉၼႆၼႆၵေႃႈ ၵဝ်ၶႃႈၸဵၼ်ၸႃၶႃႈၼေႃႈ။ တၢင်းယၢပ်ႇတၢင်းၽိုတ်ႇၵေႃႈမီးသင်ၼႆ ၵဝ် မိူဝ်ႈၵဝ်ၶႃႈဢၢၼ်ႇၶႃႈၼေႃႈ တၢင်းယၢပ်ႇတၢင်းၽိုတ်ႇ ၵဝ်တေၶႂ်ႈလွင်ႈသင် တေလႆႈၶႂ်ႈတၢင်းယၢပ်ႇတၢင်းၽိုတ်ႇဢၼ်ၼၼ်ႉလႄႈ ၵဝ်ယၢမ်ႈၺႃးမႃးမဵဝ်းလႂ်မဵဝ်းလႂ် ၸမ်မိူဝ်ႈၵဝ်ၶႃႈၵေႃႉလဵၵ်ႉ တေႃႇထိုင်ၶိင်ႇယၢမ်းၼႆႉ ၵဝ်ၶႃႈၼႆႉ ဢမ်ႇလႆႈၺႃးတၢင်းဢၼ်ယၢပ်ႇၸႂ်ၶႃႈၼေႃႈ။ မဵဝ်းဢၼ်ၵဝ်ၶႃႈတေလႆႈမႆႈၸႂ်ၼႆၵေႃႈ ၵဝ်ၶႃႈဢမ်ႇလႆႈၺႃး။ ဢၼ်ၼိုင်ႈၵေႃႈမီးၶႃႈၼေႃႈ ၵဝ်ၶႃႈဢၢၼ်ႇတူၺ်း ဢၼ်ၼိုင်ႈၵေႃႈမီးၶႃႈ။ တၢင်ႇၵျေးၸူးၽြႃးပဵၼ်ၸဝ်ႈ ပဵၼ်သင် ဢၼ်ၼိုင်ႈၵေႃႈ ၵဝ်ၶႃႈၶၢမ်ႇႁၼ်ၶႃႈၼေႃႈ။ မီးတၢင်းဢၼ်ၶၢမ်ႇၵျေးၸူးၽြႃးပဵၼ်ၸဝ်ႈၵူၺ်း။ ပဵၼ်ႁိုဝ်ၵေႃႈလီ ၵဝ်ၶႃႈတေဢဝ်လွင်ႈတၢင်းဢၼ်ၵဝ်ၶႃႈလႆႈၶၢမ်ႇၵျေးၸူးၽြႃးပဵၼ်ၸဝ်ႈသေတႃႉၵေႃႈ လႂ်တၢင်းဢၼ်ႁဝ်းၶႃႈလႆႈသႃႇယႃႇဝႆႉ လႆႈလိမ်ၶိမ်ဝႆႉ လႆႈမၼ်ႈၶိူင်ႈဝႆႉ ၸိူဝ်းၼၼ်ႉၵေႃႈ ပဵၼ်လွင်ႈတၢင်းဢၼ် ႁႂ်ႈႁဝ်းၶႃႈမေႃလူမ်ႉၵႂႃႇသေလႄႈ ႁႂ်ႈႁဝ်းၶႃႈလႆႈတူၵ်းသုမ်းၼၼ်ႉယူႇၼႆ ၵဝ်ၶႃႈဢဝ်တင်းသၢၵ်ႈသေႇၵဝ်ၶႃႈ ဢိတ်းဢွၼ်ႇသေလႄႈ ၶႂ်ႈလႄႇ ပီႈၼွင်ႉႁဝ်းၶဝ် ပၼ်ဢဵၼ်ပၼ်ႁႅင်း ၼၼ်ႉယူႇတီႈၶႃႈ။ မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵမ်းၶႃႈ။ ပေႃႈၽြႃးပဵၼ်ၸဝ်ႈၶႃႈ မီးတၢင်းဢၼ်တၢင်ႇၵျေးၸူးၸဝ်ႈႁဝ်း ဝၼ်းမိူဝ်ႈၼႆႉ ႁႂ်ႈႁဝ်းၶႃႈလႆႈမႃးဢဝ်ဢဵၼ်ဢဝ်ႁႅင်း ၼႂ်းသမ်ႇမႃႇတြႃးတေႃႇၸဝ်ႈႁဝ်းၼၼ်ႉယူႇတီႈၶႃႈ။ ႁဝ်းၶႃႈလႆႈၼိမ်ၸႂ် ၼႂ်းၸဝ်ႈႁဝ်းလႆႈ ပဵင်းပေႃးၸႂ် ၼႂ်းလွင်ႈတၢင်းဢၼ်ၶၢမ်ႇဢဝ်ၵျေးၸူးၸဝ်ႈသေ လႆႈထၢင်ႇတူဝ်ၸဝ်ႈၵဝ်ႇမၼ်ႈၶိုင်ႈယဝ်ႉၵူၺ်းဢမ်ႇၵႃး ထၢင်ႇဝႃႈယူႇလႂ်ၵျေးၸူးၸဝ်ႈသေ ဢမ်ႇတူင်ႉဢမ်ႇၶွၼ်းယဝ်ႉသေလႄႈ ဝႆႉမဝ်မၢင်ၵႃႈၼိူဝ်ၸဝ်ႈႁဝ်းၼၼ်ႉယူႇတီႈၶႃႈ။ မိူဝ်ႈဢၼ်ႁဝ်းၶႃႈ ၶိုၵ်ႉၶၢၵ်ႈလူမ်ႉပၢင်ႇၼၼ်ႉ ႁႂ်ႈႁဝ်းၶႃႈလႆႈတိုတ်ႉၸၼ်ၸဝ်ႈႁဝ်းသေၵမ်း။ ၼင်ႇႁိုဝ်ႁဝ်းၶႃႈၵူႈၵေႃႉ ပေႃးတေမီးသတိဝႆႉသေသေၼၼ်ႉ ၵေႃႈၶႅၼ်းတေႃႈမႃးၸႃႉၸွႆႈထႅမ်သေၵမ်း ဝႃႈၼႆ ဢိင်ၼႃႇမၸိုဝ်ႈသဵင်ၸဝ်ႈယေႇသုၶရိတ်ႉ သူးတွင်းယူႇတီႈၶႃႈ။ ဢႃႇမဵၼ်ႇ။ မီးတၢင်းဢၼ်တၢင်ႇၵျေးၸူးၵူႈၵေႃႉၶႃႈ။ ဢႃႇမဵၼ်ႇ။ ၵျေးၸူးယႂ်ႇၼမ်ၼမ် ပီႈၼူၼ်းၸိင်ႇႁဝ်းၶႃႈယူႇၶႃႈ။ ၸႂ်ႈၶႃႈၼေႃႈ ႁဝ်းၶႃႈလႆႈဢဵၼ်လႆႈႁႅင်း တၢင်းဢၼ်ပီႈၼူၼ်းၸိင်ႇႁဝ်းၶႃႈ ၶၢမ်ႇသၢၵ်ႈသေႇၶႃႈၼေႃႈ။ ႁဝ်းၶႃႈ ၽိတ်ႈပၢင်းယူႇ ပီႈၼွင်ႉ ၸိူဝ်းဢၼ်ထွမ်ႇဢဝ် ၼုၵ်ႈၵပသမႃႇတြႃး ၽြႃးပဵၼ်ၸဝ်ႈ တၢင်းဢၼ်လႆႈငိၼ်းထွမ်ႇ တၢင်းဢၼ်ၵႂၢမ်းၶၢမ်ႇသၢၵ်ႈသေႇ တီႈပီႈၼူၼ်းၸိင်ႇယဝ်ႉသေလႄႈ ႁဝ်းၶႃႈၵေႃႈမီးယူႇ တၢင်းဢၼ်ႁဝ်းၶႃႈတေလႆႈၶၢမ်ႇသၢၵ်ႈသေႇၼႆႉ ပၼ်ဢၶိင်ႇပၼ်ယူႇၶႃႈ။ ပိၵ်ႉသဵင်ဝႆႉ ပီႈမူၼ်း ပီႈမူၼ်း ပိၵ်ႉသဵင်ဝႆႉဢႃႈ။ ႁႄႇလူဝ်ႇ ပီႈမူၼ်း သူလၢတ်ႈတေႃႇဢၼ်ၼၼ်ႉၼႃႇ ပိၵ်ႉသဵင်ဝႆႉ။ ဢေႃႈၶႃႈ ပေႃးမီးတၢင်းဢၼ်ၶၢမ်ႇသၢၵ်ႈသေႇ ပၼ်ဢၶိင်ႇၶႃႈ။ ဢေႃႈ ၼႃႇ မိူဝ်ႈၼႆႉ မိူဝ်ႈဢၼ်ႁဝ်းၶႃႈလႆႈထွမ်ႇဢဝ် တၢင်းဢၼ်ပီႈႁဝ်းၶႃႈၼေႃႈ ၶၢမ်ႇသၢၵ်ႈသေႇၼႆႉ ၸႂ်ႈၶႃႈ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၶႃႈဝႃႈ ႁဝ်းပဵၼ်ၵူၼ်းယုမ်ႇမၢတ်ႈၽြႃးပဵၼ်ၸဝ်ႈ ႁဝ်းဢဝ်ဢဵၼ်ဢဝ်ႁႅင်းတီႈၽြႃးပဵၼ်ၸဝ်ႈဝႆႉယူႇ၊ ႁဝ်းၵေႃႈပၼ်ဢၶိင်ႇၽြႃးပဵၼ်ၸဝ်ႈယူႇ၊ ႁဝ်းၵေႃႈပႃးၼႂ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈယူႇၼႆ ႁဝ်းၶႃႈထၢင်ႇၸိူင်ႉၼႆၶႃႈၼေႃႈ။ တႄႉတႄႉမၼ်းၼႆႉ မိူၼ်ၵၼ်ၼၼ်ႉ ပီႈၼွင်ႉၸိုင်ဝႃႈၼၼ်ႉၼေႃႈ ႁဝ်းယူႇဝႆႉၼႂ်းၼမ်ႉဢုၼ်ႇဢုၼ်ႇဝႆႉၶႃႈၼေႃႈ။ ပေႃးဝႃႈၵတ်းမႃးၵေႃႈ ႁဝ်းတေႁဵတ်းႁိုဝ်ၼႆၼေႃႈ၊ ပေႃးဝႃႈမႆႈႁႅင်းႁႅင်းၼႆ ႁဝ်းၶႃႈတေလႆႈႁဵတ်းႁိုဝ်ၼႆၼေႃႈ။ ဢၼ်ၼႆႉ ၸူဝ်ႈတႃႇဢသၢၵ်ႈၼႆႉ ႁဝ်းၶႃႈၼေႃႈ ၶႃႈလႆႈထွမ်ႇ မိူဝ်ႈဢၼ်ပီႈၼွင်ႉၸိုင်ႁဝ်းၶႃႈ ၶၢမ်ႇသၢၵ်ႈသေႇၼႆႉ မီးတၢင်းဢၼ်ဝူၼ်ႉတူၺ်းၶိုၼ်းၶႃႈဝႃႈၼေႃႈ၊ ဝူၼ်ႉတူၺ်းဝႃႈ တၢင်းယၢပ်ႇတၢင်းၽိုတ်ႇ ၼႂ်းၸူဝ်ႈတႃႇဢသၢၵ်ႈ မီးသင်ၼႆၼေႃႈ။ ၵူၺ်းၵႃႈဝႃႈ လႆႈႁၼ်ၵျေးၸူးၽြႃးပဵၼ်ၸဝ်ႈ ဢၼ်ပီႈႁဝ်းၶႃႈလႆႈၶၢမ်ႇ တၢင်းယၢပ်ႇတၢင်းၽိုတ်ႇၼႆႉ မီးၼႆၼေႃႈ။ ဢၼ်ၼႆႉ ၵျေးၸူးၽြႃးပဵၼ်ၸဝ်ႈ လွင်ႈၼၼ်ႉၶႃႈၼေႃႈ။ တႄႇမိူဝ်ႈလဵၵ်ႉၼႆႉၶႃႈၼေႃႈ ၶႃႈၵေႃႈယုမ်ႇၼေႃႈ ၵူႈပွၵ်ႈၼႆႉတႄႉ တေဢမ်ႇၸဵၼ်ႇၸႃႇမႅၼ်ႈၶႃႈၼေႃႈ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ တေလႆႈၶၢမ်ႇသၢၵ်ႈသေႇၼႆႉၼေႃႈ တၢင်းဢၼ်ၼုၵ်ႈၵပသမႃႇတြႃးၽြႃးပဵၼ်ၸဝ်ႈ ဢၼ်ပီႈၼွင်ႉၸိုင်ႁဝ်းၶႃႈ လိူၵ်ႈၸဵပ်းဝႆႉၼႆႉၵေႃႈ တၢင်းဢၼ်ၸုင်ၸၢမ်းယႃႈယုၵ်ႉ ပဵၼ်ၸိူင်ႉႁိုဝ်ၼႆ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၶႃႈ ဢမ်ႇၸဵၼ်ႇၸႃႇၵေႃႈ ၵူၺ်းၵႃႈ မိူဝ်ႈဝႃးၼႆႉၼေႃႈ ပီႈဝႃႈ မၼ်းလႆႈၸဵၼ်ႇၸႃႇ ၵေႃႈမႅၼ်ႈၼပ်ႉဢၢၼ်ႇတူၺ်း တၢင်းဢၼ်ၵျေးၸူးၽြႃးပဵၼ်ၸဝ်ႈၼေႃႈ လႆႈႁၼ် ႁွႆးမိုဝ်းၽြႃးပဵၼ်ၸဝ်ႈ ယႂ်ႇၵႃႈႁိုဝ်ၼႆ ႁဝ်းၶႃႈၵေႃႈလႆႈငိၼ်းၶႃႈၼေႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈတႄႉတႄႉၶႃႈ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၵူႈၵေႃႉၼႆႉမီးၶႃႈဢေႃႈၼေႃႈ။ ၵျေးၸူးၽြႃးပဵၼ်ၸဝ်ႈၼႆႉ တဵမ်ဝႆႉတႃႇသေႇၶႃႈၼေႃႈ။ မိူၼ်ၸဝ်ႈပေႃးလု မိူဝ်ႈဢၼ်မၼ်းလၢတ်ႈၼေႃႈ မၼ်းၵေႃႈၵုမ်းပဵၼ်ၵူၼ်းပွင်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ မၼ်းၼႆႉမီးတၢင်းယၢပ်ႇၶႃႈဢေႃႈၼေႃႈ။ မီးတၢင်းယၢပ်ႇ ၵွပ်ႈပိူဝ်ႈဝႃႈ ပွင်ၵၢၼ်ၽြႃးပဵၼ်ၸဝ်ႈလႄႈ မီးတၢင်းဢၼ်ပိူၼ်ႈသီၵႄႈႁဵတ်းတႃမၼ်းၵေႃႈမီး၊ မၼ်းလႆႈၺႃးတၢင်းဢၼ်လႆႈထူပ်းပိူၼ်ႈၺႅပ်ႉၵေႃႈမီးၶႃႈၼေႃႈ၊ ပိူၼ်ႈထုပ်ႉပိူၼ်ႈပေႃႉၵေႃႈမီးၶႃႈ၊ ပိူၼ်ႈဢဝ်မၢၵ်ႇႁိၼ်ထိမ်ႈၵေႃႈမီးၶႃႈၼေႃႈ။ ၼႂ်းၸူဝ်ႈတႃႇဢသၢၵ်ႈမၼ်းၼႆႉ မၼ်းသၢၵ်ႈၵႃႈပုၼ်ႈၽြႃးပဵၼ်ၸဝ်ႈယူႇ၊ မၼ်းလၢတ်ႈလွင်ႈၽြႃးပဵၼ်ၸဝ်ႈ ပွင်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ၊ ၵူၺ်းၵႃႈပိူၼ်ႈဢမ်ႇႁၼ်မၼ်းဢၼ်လီၶႃႈၼေႃႈ။ ၼႂ်းၵူၼ်းဢၼ်ႁဵတ်းၵၢၼ်ၸွမ်းၵၼ် တင်းဢမ်ႇႁၼ်မၼ်းဢၼ်လီၶႃႈၼႃႇ။ ၵူၺ်းၵႃႈဝႃႈၼေႃႈ ဢၼ်ၸိူဝ်းဢၼ်မၼ်းပဵၼ်မႃးၸိူဝ်းၼႆႉၼၼ်ႉ မၼ်းသူးတွင်းတီႈၽြႃးပဵၼ်ၸဝ်ႈ၊ မၼ်းတၢင်းယၢပ်ႇတၢင်းၽိုတ်ႇၵေႃႈ မၼ်းၵေႃႈမီးဝႆႉၼႂ်းတူဝ်ၶၼ်ႇထႃႇမၼ်းၵေႃႈမီးၶႃႈဝႃႈၼေႃႈ။ ၵွပ်ႈၼႆလႄႈ မိူဝ်ႈဢၼ်မၼ်းသူးတီႈၽြႃးပဵၼ်ၸဝ်ႈ မၼ်းဝႃႈသင်ၼေႃႈ၊ ႁဵတ်းၵျေးၸူးသေလႄႈ ဢဝ်တၢင်းဢၼ် တၢင်းၸဵပ်းတၢင်းသႅပ်ႇဢၼ်ၼမ် ၶၢမ်ႇဝႆႉၼႂ်းတူဝ်ၼႂ်းၸႂ်မၼ်းၼႆႉ ႁဵတ်းၵျေးၸူးသေလႄႈ ဢဝ်ဢွၵ်ႇပၼ်သေၵမ်း။ မိူဝ်ႈဢၼ်မၼ်းသူးတွင်းတီႈၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵႄႈဝႃႈသင်၊ ၵျေးၸူးၵဝ်ၼႆႉ တဵမ်ဝႆႉပုၼ်ႈတႃႇမႂ်းယဝ်ႉ၊ လူၼ်ႉတဵမ်ဝႆႉပုၼ်ႈတႃႇမႂ်းၼႆၶႃႈၼေႃႈ။ ၵွပ်ႈသင်ၼႆ ႁဝ်းလႆႈ ၶၼ်မႄးဝူၼ်ႉတူၺ်း ၵျေးၸူးၽြႃးပဵၼ်ၸဝ်ႈ ၼႂ်းတၢင်းယၢပ်ႇတၢင်းၽိုတ်ႇ ဢၼ်မီးဝႆႉၼမ်ၼႃႇၼၼ်ႉ ၽြႃးပဵၼ်ၸဝ်ႈၼေႃႈ လိူၵ်ႈၵဵပ်းမၼ်း ပွႆႇမၼ်းႁႂ်ႈလႆႈလွတ်ႈမႃးၶႃႈၼေႃႈ။ ၵွပ်ႈၼႆလႄႈ မိူဝ်ႈဢၼ်မၼ်းတႅမ်ႈ မိူဝ်ႈဢၼ်တႅမ်ႈပူၼ်ႉတႃႇၼေႃႈ ၼႂ်းတၢင်းဢၼ် 1 ၵေႃးရိၼ်ႇထုၼႆႉ မၼ်းလၢတ်ႈလွင်ႈဢၼ်ၼႆႉၶႃႈၼေႃႈ။ တၢင်းဢၼ်လႆႈၶၢမ်ႇ တၢင်းဢၼ်ၸုင်ၸၢမ်း ၸိူဝ်ႉႁိုဝ်သေတႃႉၵေႃႈယဝ်ႉဝႃႈ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈလႄႈ မၼ်းလႆႈတၢင်းဢၼ် မီးတၢင်းဢၼ် ၶူၼ်တၢင်းဢၼ် သဵၼ်ႈတၢင်းဢၼ်လႆႈလွတ်ႈလႅဝ်းၼႆၶႃႈၼေႃႈ။ ယၢမ်းမိူဝ်ႈလဵဝ် ႁဝ်းၶႃႈၵူႈၵေႃႉၶႃႈ ႁဝ်းၶႃႈၼေႃႈ ၸိူဝ်းဢၼ် ႁဝ်းၶႃႈဝႃႈ ႁဝ်းဝႃႈမီးတၢင်းယၢပ်ႇတၢင်းၽိုတ်ႇ ဢမ်ႇၸႂ်ႈၶႃႈၼေႃႈ။ ပေႃးႁဝ်းထေႃႈ ႁဝ်းၶိုၼ်းမႄးဝူၼ်ႉတူၺ်းလီလီၼႆႉ မီးတၢင်းယၢပ်ႇတၢင်းၽိုတ်ႇယူႇ ၵူၺ်းၵႃႈ ၽြႃးပဵၼ်ၸဝ်ႈႁဵတ်းသင်ၼႆ ၸုင်ဢဝ်ႁဝ်းၶႃႈ လွတ်ႈသေၼႂ်းတၢင်းယၢပ်ႇတၢင်းၽိုတ်ႇယူႇၶႃႈၼေႃႈ။ မိူဝ်ႈဢၼ်ႁဝ်းၶႃႈသူးတွင်းၵေႃႈမီးၶႃႈၼေႃႈ။ ၵွပ်ႈၼႆလႄႈ ပေႃးႁဝ်းၶႃႈၼႆႉ မၼ်းၵႆႉလၢတ်ႈၶႃႈၼေႃႈ။ တၢင်းဢၼ်ၵႂၢမ်းႁဝ်းၶႃႈသူးတွင်းၼႆႉ မၢင်ၽွင်ႈၼႆႉ ႁဝ်းၶႃႈဝႃႈ ၽြႃးပဵၼ်ၸဝ်ႈ ယႃႇႁႂ်ႈလႆႈထူပ်းၺႃးတၢင်းဢၼ်လီငၢမ်း၊ ႁဝ်းၶႃႈလႆႈငိၼ်းတၢင်းဢၼ်ထူပ်းၼႃႇ ဢၼ်လီငၢမ်းၸိူဝ်းၼႆႉ ႁဝ်းၶႃႈလႆႈငိၼ်း ၵွပ်ႈၼႆလႄႈ ႁဵတ်းၵျေးၸူးသေလႄႈၼေႃႈ ႁႂ်ႈတၢင်းဢၼ်ၸုင်ၸၢမ်းယႃႈယုၵ်ႉၸိူဝ်းၼႆႉ ပႄႉပႅတ်ႈၵႃႈတီႈႁဝ်းၶႃႈသေၵမ်းၼႆ ႁဝ်းၶႃႈသူးတွင်းမေႃ သူးတွင်းၸိူဝ်းၼႆႉဝႃႈ ၵူၺ်းၵႃႈပႃးၼေႃႈ ပေႃးၶႃႈသင်ႇႁဝ်းၶႃႈ သွၼ်ႁဝ်းၶႃႈၸိူင်ႉႁိုဝ်ၼႆ ယႃႇပေသူးတွင်းၸိူင်ႉၼႆဝႃႈ။ ၽြႃးပဵၼ်ၸဝ်ႈ မိူဝ်ႈဢၼ်ႁဝ်းၶႃႈလႆႈထူပ်းၺႃးတၢင်းဢၼ်ၸုင်ၸၢမ်းယႃႈယုၵ်ႉသေမႃး တၢင်းယၢပ်ႇတၢင်းၽိုတ်ႇသေမႃးဝႃႈ မိူဝ်ႈဢၼ်ႁဝ်းၶႃႈထူပ်းၺႃးၼႆႉ ႁႂ်ႈလႆႈဢွင်ႇမႅင်ႇဝႃႈ ဢဝ်ပၼ်ဢဵၼ်ႁႅင်း ႁႂ်ႈလႆႈဢွင်ႇမႅင်ႇၵႃႈတီႈၼႂ်းၸဝ်ႈၼႆ ပေႃးၶႃႈသွၼ်ႁဝ်းၶႃႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈလႆႈၼေႃႈ လႆႈငိၼ်းထွမ်ႇ တၢင်းဢၼ်ၵႂၢမ်းသၢၵ်ႈသေႇ ဢၼ်မႃးတီႈ ပီႈၼူၼ်းၸိင်ႇႁဝ်းၶႃႈၶႃႈၼေႃႈ။ ၼႂ်းၸူဝ်ႈတႃႇဢသၢၵ်ႈ ပီႈၼူၼ်းၸိင်ႇႁဝ်းၶႃႈၼႆႉ ႁဝ်းၶႃႈလႆႈဢဝ်ဢဵၼ်ဢဝ်ႁႅင်းၸွမ်းၵၼ်ၶႃႈၼေႃႈ။ ဢၼ်လႂ်တၢင်းယၢပ်ႇတၢင်းၽိုတ်ႇမီးယူႇ ၵူၺ်းၵႃႈ ၽြႃးပဵၼ်ၸဝ်ႈႁဵတ်းသင်ၼႆ ၼင်ႇႁိုဝ်ႁဝ်းၶႃႈတေလႆႈလွတ်ႈမႃးၼႆ ၽြႃးပဵၼ်ၸဝ်ႈၼေႃႈ ႁႄႉၵင်ႈပၼ်ဝႆႉယူႇတႃႇသေႇၼႆ ႁဝ်းၶႃႈလႆႈႁၼ်ၶႃႈၼေႃႈ။ ၼႂ်းၸူဝ်ႈတႃႇဢသၢၵ်ႈ ပီႈၼွင်ႉႁဝ်းၶႃႈ ၵူၼ်းယုမ်ႇမၢတ်ႈႁဝ်းၶႃႈၼႆႉ မၼ်းမိူၼ်ၸိူဝ်းဢၼ်ၼေႃႈ တၢင်ႇပႃးၶႃႈၼေႃႈ တၢင်ႇၸိူဝ်ႉတၢင်ႇၵူၼ်းၶႃႈ။ ၼႂ်းၵူၼ်းဢၼ်ယုမ်ႇမၢတ်ႈၼႆႉ ၽြႃးပဵၼ်ၸဝ်ႈၼႆႉ မီးၸွမ်းႁဝ်းၶႃႈဝႆႉတႃႇသေႇ။ တမၢၼ်ႇၵၢင်ႁေႃ ၽြႃးပဵၼ်ၸဝ်ႈၼႆႉ မီးၸွမ်းႁဝ်းၶႃႈတႃႇသေႇသေလႄႈ ပၼ်ဢဵၼ်ႁႅင်းႁဝ်းၶႃႈဝႆႉယူႇတႃႇသေႇၼႆ ၼႂ်းၼုၵ်ႈပသမၢတ်ႈ ၽြႃးပဵၼ်ၸဝ်ႈၵေႃႈ ပၼ်ၵတိႁဝ်းၶႃႈယူႇၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶႃႈ ၵမ်ႈၼမ်ၼႆႉ ႁဝ်းၶႃႈမေႃလိုမ်းၵႂၢမ်းၵတိၽြႃးပဵၼ်ၸဝ်ႈသေလႄႈ ႁဝ်းၶႃႈမေႃႁဵတ်းသင်ၼႆ ႁဝ်းၶႃႈၵျူဝ်းသႃးႁင်းႁဝ်းၶႃႈၼေႃႈ။ ႁဝ်းၶႃႈလိုမ်းၽြႃးပဵၼ်ၸဝ်ႈသေလႄႈ ႁဝ်းၶႃႈႁဵတ်းႁင်းႁဝ်း ႁဵတ်းႁင်းႁဝ်း ႁဵတ်းႁင်းႁဝ်းသေလႄႈ ႁဝ်းၶႃႈဝႃႈႁဵတ်းႁင်းႁဝ်းလႄႈ ႁဝ်းၶႃႈဢွင်ႇမႅင်ႇ ႁဝ်းၶႃႈထၢင်ႇၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ၼႂ်းၸူဝ်ႈတႃႇဢသၢၵ်ႈ ပီႈၼွင်ႉႁဝ်းၶႃႈ ပီႈၼွင်ႉၵူၼ်းယုမ်ႇမၢတ်ႈႁဝ်းၶႃႈၼႆႉ ၽြႃးပဵၼ်ၸဝ်ႈၼႆႉ မီးဝႆႉတၢင်းၽၢႆႇလင်ႁဝ်းၶႃႈသေဢမ်ႇဝႃႈ မီးဝႆႉႁိမ်းႁဝ်းသေဢမ်ႇဝႃႈ မီးဝႆႉၼႂ်းႁဝ်းသေလႄႈ ပၼ်ဢဵၼ်ႁႅင်းဝႆႉယူႇတႃႇသေႇၼႆ။ ဢၼ်ၼႆႉၵေႃႈ ၶႃႈၵေႃႈလႆႈဢဵၼ်လႆႈႁႅင်းတီႈၼေႃႈ ပီႈၼူၼ်းၸိင်ႇႁဝ်းၶႃႈၶိုၼ်းယူႇၶႃႈ။ ႁဝ်း ၽြႃးပဵၼ်ၸဝ်ႈသိုပ်ႇသေလႄႈ ပၼ်တၢင်းလီၵၼ်ၼေႃႈ ပီႈၼူၼ်းၸိင်ႇႁဝ်းၶႃႈသေၵမ်း တၢင်းဢၼ်ၶၢမ်ႇဢဝ်ၼုၵ်ႈပသမၢတ်ႈတြႃးၽြႃးပဵၼ်ၸဝ်ႈၼေႃႈ မိူဝ်ႈဢၼ်သွၼ်ဢဝ်ၼႆႉၵေႃႈ ၼင်ႇႁိုဝ်ဝိၺိၺ်ႇၽြႃးပဵၼ်ၸဝ်ႈတေၼႄတၢင်းႁဝ်းလႆႈထွမ်ႇ ဢၼ်ဢဝ်သေဢမ်ႇၵႃး ႁဝ်းလႆႈႁူႉထွမ်ႇလီလီငၢမ်းငၢမ်း တူဝ်ၵူဝ်တႅင်ႇၸဝ်ႈၽြႃးၸဝ်ႈယေႇသု သင်ႇသွၼ် ၼႄတၢင်းႁဝ်းလႆႈႁူႉထွမ်ႇ ၼုၵ်ႈပသမၢတ်ႈတြႃးၽြႃးပဵၼ်ၸဝ်ႈ ႁဝ်းဢဝ်ဝိၺိၺ်ႇၼေႃႈၽြႃးပဵၼ်ၸဝ်ႈသေလႄႈ သိုပ်ႇသေပိုတ်ႇၼႄ ႁႂ်ႈပီႈၼူၼ်းၸိင်ႇႁဝ်းၶႃႈ တူဝ်ၵူဝ်တႅင်ႇပီႈၼူၼ်းၸိင်ႇၵေႃႈ ႁဝ်းလႆႈဢဵၼ်လႆႈႁႅင်းသေဢမ်ႇၵႃး ၼင်ႇႁိုဝ်တေပဵၼ်သၢၵ်ႈသေႇၵႃႈတီႈ ၽၢႆႇၼႃႈၵူၼ်းၼမ်ၼႃႇ ဢၼ်ပီႈၼူၼ်းၸိင်ႇလႆႈၼႃႇ ယူႇၸွမ်းၵၼ်ဝႆႉၼေႃႈ ၵူၼ်းၼမ်ၼႃႇ ဢၼ်ပီႈၼူၼ်းၸိင်ႇလႆႈသိုၵ်းသၢမ်ႇ ၵူၼ်းၼမ်ၼႃႇ ၸိူဝ်းၼၼ်ႉ ၼင်ႇႁိုဝ်ပိူၼ်ႈတၢင်ႇၵေႃႉ ပေႃးတေႁၼ်ပီႈၼူၼ်းၸိင်ႇသေလႄႈ တေႁၼ်ၽြႃးပဵၼ်ၸဝ်ႈၵႂႃႇၼၼ်ႉၼေႃႈ တေႁၼ်ဝိၺိၺ်ႇၽြႃးပဵၼ်ၸဝ်ႈၵႂႃႇၼၼ်ႉ ႁဵတ်းၵၢၼ်ၼႂ်းပီႈၼူၼ်းၸိင်ႇဝႆႉယူႇၼၼ်ႉၼေႃႈ ႁဝ်းၶႃႈၵေႃႈ တေသိုပ်ႇသေလႄႈ သူးတွင်းပၼ် တီႈပီႈၼူၼ်းၸိင်ႇႁဝ်းၶႃႈယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ သိုပ်ႇသေပၼ်တၢင်းလီသေၵမ်းၶႃႈ။ တၢင်းၵျေးၸူးတႄႉတႄႉယူႇၶႃႈ။ တၢင်းဢၼ် ၸိူဝ်းဢၼ်ပႃးၼႂ်းၸုမ်း ၵူႈၵေႃႉၵူႈၵူၼ်းၵေႃႈ တၢင်းၵျေးၸူးတႄႉတႄႉယူႇၶႃႈ။ သိုပ်ႇသေလႄႈ သူးတွင်းပၼ်ၵၼ်ၶႃႈၼေႃႈ။ ၵေႃႈ ၸိူဝ်းဢၼ်ပွင်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ၼမ်တႄႉတႄႉၶႃႈၼေႃႈ။ ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈၵေႃႈ ၸိူဝ်းဢၼ်ယုမ်ႇမၢတ်ႈၵေႃႈ ၼမ်တႄႉတႄႉၶႃႈ။ ယုမ်ႇယူႇၵူၺ်းၵႃႈၼေႃႈ ဢမ်ႇလွတ်ႈလႅဝ်းၵေႃႈ ၼမ်ၼႃႇၶႃႈၼေႃႈ။ ယုမ်ႇၽြႃးပဵၼ်ၸဝ်ႈယူႇၵူၺ်းၵႃႈ ဢမ်ႇလွတ်ႈလႅဝ်း ၼမ်တႄႉတႄႉၶႃႈ။ ၵွပ်ႈပိူဝ်ႈၼႆလႄႈ တၢင်းဢၼ်ႁဝ်းၶႃႈ ယူႇတၢင်းၽၢႆႇလင်သေလႄႈ သူးတွင်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေလွတ်ႈလႅဝ်းၼႂ်းၽြႃးပဵၼ်ၸဝ်ႈၶႃႈၼေႃႈ။ ၼင်ႇႁိုဝ်ဝိၺိၺ်ႇၶဝ် ပေႃးတေမူၼ်ႈပျေႃႇၼႂ်းၽြႃးပဵၼ်ၸဝ်ႈ တၢင်းမတ်ႉတၢင်းၶွတ်ႇ ဢၼ်ၶဝ်လႆႈထူပ်းလႆႈႁၼ်ဝႆႉၼႆႉ မီးဝႆႉၸိူဝ်းၼၼ်ႉၼႃႇ ၼင်ႇႁိုဝ်ပေႃးတေဢွင်ႇမႅင်ႇလူၺ်ႈၵၼ်တင်းၽြႃးပဵၼ်ၸဝ်ႈၵႂႃႇလႆႈ ဝၼ်းတႃႇမိူဝ်းၼႃႈ ၼၼ်ႉၵေႃႈ သိုပ်ႇသေလႄႈ သူးတွင်းပၼ်ၵၼ်သေၵမ်းၶႃႈ။ ၸိူဝ်းဢၼ်ပွင်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼေႃႈ ဢၼ်သြႃႇသြႃႇမႃႉ ဢၼ်ၵႂႃႇဝႆႉ ဢေႇဝၼ်ႇၵေႇလိၵေႃႈ ၼမ်တႄႉတႄႉၶႃႈၼေႃႈ။ ၶဝ်ၵေႃႈ ၼင်ႇႁိုဝ် ဝိၺိၺ်ႇၼေႃႇ ၽြႃးပဵၼ်ၸဝ်ႈ ပေႃးတေပႃးၸွမ်း မီးလူၺ်ႈၵၼ်တင်းၶဝ်သေလႄႈ တၢင်းဢၼ်မိူဝ်ႈဢၼ်ၶဝ်ႁေႃးမွၵ်ႇလၢတ်ႈ ၼုၵ်ႈၵပသမတြႃး ၽြႃးပဵၼ်ၸဝ်ႈ မိူဝ်ႈဢၼ်ၶဝ်သွၼ်ပၼ် ၼုၵ်ႈၵပသမတြႃး ၽြႃးပဵၼ်ၸဝ်ႈၼၼ်ႉ ယင်းယႃႇပေဢဝ်ဝႃႈ ဢဝ်ဢွၵ်းဢေႃႁဝ်းၶႃႈ တၢင်းႁူႉတၢင်းႁၼ်ႁဝ်းၶႃႈသေလႄႈ သွၼ်ပၼ်ၸိူဝ်းၼၼ်ႉ ယႃႇႁႂ်ႈလႆႈပဵၼ်ၸိူဝ်းၼၼ်ႉသေလႄႈ ၼင်ႇႁိုဝ်တၵ်းတေပႃးဝိၺိၺ်ႇသေလႄႈ သွၼ်ပၼ် ၼုၵ်ႈၵပသမတြႃးၵႂႃႇ လၢႆဝၼ်းတႃႇမိူဝ်းၼႃႈၼႆႉၵေႃႈ သိုပ်ႇသေလႄႈ သူးတွင်းၶဝ် ၸိူဝ်းဢၼ်ပွင်ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ၸိူဝ်းဢၼ်ႁေႃးမွၵ်ႇလၢတ်ႈ ဢေးဝံၼ်ႇၵေႇလိ တီႈပီႈၼွင်ႉတႆးႁဝ်းၶႃႈသေဢမ်ႇဝႃႈ ပီႈၼွင်ႉၵူႈၸိူဝ်ႉၵူႈၶိူဝ်းၶႃႈၼေႃႈ ၸိူဝ်းဢၼ်ပွင်ၵၢၼ်သႃႇသၼႃႇဝႆႉ ၵူႈၵေႃႉၵူႈၵူၼ်းၸိူဝ်းၼၼ်ႉၵေႃႈ သိုပ်ႇသေလႄႈ သူးတွင်းပၼ်သေၵမ်းၼႆၵေႃႈ ၶႃႈၵေႃႈ ၶႂ်ႈပၼ်သတိၶိုၼ်းထႅင်ႈယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၵူႈၵေႃႉၵူႈၵူၼ်း ဢၼ်မီးၼႂ်းၸုမ်း ဢၼ်တူၺ်းဝႆႉၼႂ်း Facebook Live ၵူႈၵေႃႉၵူႈၵူၼ်းသေၵမ်းၶႃႈၼႃႈ။ တၢင်းဢၼ်တႃႇတေၸေႃႇၺႃႇၼႆႉၵေႃႈ ပေႃးမီးသြႃႇၸလူင် ႁဵတ်းၵျေးၸူးသေလႄႈ သိုပ်ႇသေလႄႈ ၸေႃႇၺႃႇပၼ်သေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ဢၼ်လႆႈထွမ်ႇငိၼ်းဢဝ် ၵႂၢမ်းၶၢမ်ႇသၢၵ်ႈသေႇ တီႈပီႈၼူၼ်းၸဵင်ႇၼႆႉၵေႃႈ ၵူႈၵေႃႉၵူႈၵူၼ်းၵေႃႈ တေလႆႈဢဵၼ်ႁႅင်းၶႃႈၼေႃႈ။ ၶႃႈၵေႃႈလႆႈဢဵၼ်ႁႅင်းၶႃႈ။ ၶႃႈၵေႃႈ မိူဝ်ႈလႆႈလၢတ်ႈတေႃႇပီႈၼူၼ်းၸဵင်ႇၼႆႉၸိုင် ၶႃႈဝႃႈ လွင်ႈတၢင်းဢၼ်ႁဝ်းၶႃႈတေလႆႈလၢတ်ႈၼႆႉ ၵႂၢမ်းၶၢမ်ႇသၢၵ်ႈသေႇ ဢၼ်ဝႃႈၼၼ်ႉ မၼ်းၸႂ်ႈဝႃႈၵႂၢမ်း ပေႃးဝႃႈဝူၼ်ႉတူၺ်းၶႃႈၼေႃႈ ပေႃးဝႃႈယၢမ်ႈလၢတ်ႈႁႂ်ႈပွၵ်ႈၼႆ ပေႃးဝႃႈ ၸိူင်ႉၼႆၶႃႈလႃႇ မၼ်းပေႃးၶႂ်ႈႁတ်းၶႃႈၼေႃႈ။ တႃႇတေ ႁဝ်းၶႃႈပေႃးမေႃလၢတ်ႈ မေႃႁတ်းလၢတ်ႈ လွင်ႈၽြႃးပဵၼ်ၸဝ်ႈယႂ်ႇမျၢတ်ႈၵႃႈ လွင်ႈတင်းသဵင်ႈတင်းမူတ်းၼႆႉၸိုင် ပေႃးႁဝ်းၶႃႈဢိင်ပိုင်ႈ ဝိၺိၺ်ႇမူတ်းၸၢင်ႇၸဝ်ႈ ႁႂ်ႈပၼ်ဢဵၼ်ပၼ်ႁႅင်းႁဝ်းၶႃႈၼႆႉ မၼ်းၵေႃႈပဵၼ်လႆႈၼႆၶႃႈၼေႃႈ။ ပဵၼ်ၸိူင်ႉၼၼ်ၵေႃႈ ၶႃႈႁႂ်ႈတင်းသြႃႇမႃးၶႃႈၼႃႇ ယွၼ်းတၢင်းၸွႆႈထႅမ်ၼႆႉၵေႃႈ ယွၼ်းဝႃႈႁပ်ႉၶၢမ်ႇသေလႄႈ ဢေႃႈ လၢတ်ႈၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵျေးၸူးယႂ်ႇၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ဢၼ်ပဵၼ်သြႃႇမႃးၶႃႈ ၼၢင်းလိူၼ်ၶမ်းၶႃႈၼေႃႈ ဢွၼ်ႁူဝ်ႁဝ်းၶႃႈသေလႄႈ ႁဵတ်းပၢင်ၵုမ်မႃး ဝၼ်းၶမ်ႈ ဝၼ်းမိူဝ်ႈၼႆႉၶႃႈၼေႃႈ။ ၵျေးၸူးယႂ်ႇၼႃႇၶႃႈ။ သြႃႇပီႈမူၼ်းႁဝ်းၶႃႈၵေႃႈ ယွၼ်းသူးပၼ် တဵမ်တဵမ်ထူၼ်ႈထူၼ်ႈၼႆၵေႃႈ ၵျေးၸူးယႂ်ႇၶႃႈၼေႃႈ။ ပီႈၼွင်ႉၶႃႈ ဢၼ်ၶဝ်ႈမႃးၼႂ်းၸုမ်း ၵူႈၵေႃႉၵူႈၵူၼ်းၵေႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈၼေႃႈ။ ၵျေးၸူးယႂ်ႇၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉၶႃႈ တူၺ်းဝႆႉၼႂ်း Facebook Live ၵူႈၵေႃႉၵူႈၵူၼ်း ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈၼေႃႈ။ လိူဝ်သေၼၼ်ႉၵေႃႈ ပီႈၼွင်ႉႁဝ်းၶႃႈ ဢၼ်တႃႇတေၶိုၼ်းတူၺ်းၶိုၼ်းဝၢႆးလင်ၼႆၵေႃႈ ယွၼ်ႉပိူဝ်ႈဝႃႈ ဢၼ်ႁဝ်းၶႃႈ လၢတ်ႈလွင်ႈတင်းသဵင်ႈတင်းမူတ်းၼႆႉ လွင်ႈဝႃႈၽြႃးပဵၼ်ၸဝ်ႈယႂ်ႇမျၢတ်ႈၼႃႇ ၼိူဝ်ႁဝ်းၶႃႈ လွင်ႈဝႃႈၽြႃးပဵၼ်ၸဝ်ႈၵေႃႈ ၸၢင်ႈႁဵတ်းလႆႈ လွင်ႈတၢင်းလီ ပုၼ်ႈတႃႇပီႈၼွင်ႉႁဝ်းၶႃႈ ဢၼ်ၽူႈလႆႈထွမ်ႇငိၼ်းၼၼ်ႉၶႃႈၼေႃႈ။ ၶႃႈၵေႃႈယုမ်ႇယမ်ၸိူင်ႉၼၼ်ၶႃႈဢေႃႈ။ ယွၼ်ႉၼၼ်လႄႈ လွင်ႈတၢင်းႁဝ်းၶႃႈႁဵတ်းသၢင်ႈတင်းသဵင်ႈတင်းမူတ်းၼႆႉ ဢမ်ႇၸႂ်ႈဝႃႈ ဢမ်ႇၸႂ်ႈပုၼ်ႈတႃႇတူဝ်ႁဝ်းၶႃႈ ဢမ်ႇၸႂ်ႈဝႃႈ ဢမ်ႇၸႂ်ႈပုၼ်ႈတႃႇမူႇၸုမ်းႁဝ်းၶႃႈ မၼ်းပဵၼ်ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈ ပုၼ်ႈတႃႇမုၼ်ၽုင်းမၼ်းၸဝ်ႈ တေထၢင်ႇသႃးမႃးၵူၺ်းၼႆ ၶႃႈၵေႃႈၶႂ်ႈလၢတ်ႈၼႄၸိူင်ႉၼၼ်ၶႃႈၼေႃႈ။ ပေႃးဝႃႈပႃႇတီႇမႃးၼႆၸိုင် ဢၼ်လွင်ႈတၢင်းႁဝ်းၶႃႈယွၼ်းသူးမႃးၶႃႈၼေႃႈ တေမႃး 200 ပီ 200 ၵမ်းၶႃႈၼေႃႈ။ ၶႃႈၵေႃႈလၢတ်ႈဝႆႉ သြႃႇမႃး ၼၢင်းယီႈသႅင်ၶႃႈၼေႃႈ တီႈမိူင်းထႆး တေဢဝ်ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈသေ မႃးမွၵ်ႇလၢတ်ႈၼႄႁဝ်းၶႃႈၶႃႈၼေႃႈ။ ပႃႇတီႇမႃးၼႆၸိုင် ႁဝ်းၶႃႈၶိုၼ်းထူပ်းၺႃးၵၼ်ထႅင်ႈၶႃႈၼေႃႈ။ လွင်ႈတၢင်းႁဝ်းၶႃႈ ႁဵတ်းသၢင်ႈၵႂႃႇၼႆၸိုင် တေၽႅဝ်ၵႃႈလႂ် တေၽႅဝ်ထႅင်ႈလၢႆၵမ်းၼႆၵေႃႈ ႁဝ်းၶႃႈပႆႇႁူႉၶႃႈၼေႃႈ။ ယွၼ်ႉသင်ၶႃႈလႃႇၼႆ ဝၼ်းမိူဝ်ႈၼႆႉ ႁဝ်းၶႃႈၶိုၼ်းမႃးဝူၼ်ႉတူၺ်းၶႃႈၼေႃႈ။ ပီႈၼွင်ႉတႆး ၶရိတ်ႉယၢၼ်ႇ ၼၼ်ႉ မၼ်းၸႂ်ႈဝႃႈ မီးပဵၼ်ၸဝ်ႈ မၼ်းၸႂ်ႈဝႃႈ မီးတီႈလဵဝ်ၵူၺ်းၶႃႈ၊ မၼ်းမီးၵူႈတီႈၵူႈလႅၼ်ၶႃႈဢေႃႈၼေႃႈ။ မိူင်းလႂ်သေဝႃႈ မီးၶႃႈဢေႃႈၼေႃႈ။ မိူင်း USA ဝႃႈ မိူင်းၵၼေႇတႃႇဝႃႈ မိူင်းၵႃႈလႂ်သေၵေႃႈယဝ်ႉ သိင်ႇၵႃႇပူဝ်ႇ မလေးသျႃး ၵူႈတီႈၵူႈလႅၼ်ၶႃႈၼေႃႈ။ မိူင်းၸပၢၼ်ႇဝႃႈ သိင်ႇၵႃႇပူဝ်ႇဝႃႈ မီးၵူႈတီႈၵူႈလႅၼ်ၶႃႈ။ ဢၼ်ႁဝ်းၶႃႈပႆႇလႆႈႁူႉၸၵ်းၵေႃႈ မီးတင်းၼမ်ၶႃႈ ဝၼ်းမိူဝ်ႈၼႆႉ။ ဢေႃႈ ပီႈၼွင်ႉၶႃႈ ဢၼ်လႆႈထွမ်ႇငိၼ်းယဝ်ႉၼႆၸိုင် ၶဝ်ၵေႃႈတေႁူႉဝႃႈ ဢေႃႈ ၶဝ်တေႁူႉဝႃႈ ႁႂ်ႈၶဝ်ႁူႉ လႆႈႁူႉဝႃႈ လႆႈႁူႉဝႃႈ ဢၼ်ႁဝ်းၶႃႈၸုတုမ်ၵၼ်ၼႆႉ ဢမ်ႇၸႂ်ႈဝႃႈတီႈလဵဝ်ၵူၺ်းၶႃႈၼေႃႈ။ ပီႈၼွင်ႉၶႃႈ ဢၼ်မီးဝႆႉတီႈလႂ်သေၵေႃႈယဝ်ႉ မႃးၸုတုမ်ၵၼ် မႃးႁဵတ်းမိၵ်ႉသႃႇယႃႉလူၺ်ႈၵၼ် ႁဝ်းၶႃႈမႃးၸုတုမ်ၵၼ်ၼႆႉ လၢတ်ႈလွင်ႈၽြႃးပဵၼ်ၸဝ်ႈယႂ်ႇမျၢတ်ႈၼႆႉ ႁဝ်းၶႃႈၼႆႉ ႁဝ်းၶႃႈၵေႃႈ ႁႂ်ႈႁူႉပွင်ႇၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်လႄႈ ပီႈၼွင်ႉၶႃႈၵေႃႈ တေလႆႈႁၼ်ၼႃႇၶႃႈၼေႃႈ။ ၵပ်းသိုပ်ႇလူၺ်ႈၵၼ် ပီႈၼွင်ႉတႆးႁဝ်းၶႃႈ ၵပ်းသိုပ်ႇလူၺ်ႈၵၼ် ဢဝ်တင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈသေ ၵပ်းသိုပ်ႇလူၺ်ႈၵၼ်ၼႆၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ႁဝ်းၶႃႈလၢတ်ႈဝႆႉ ဢၼ်ႁဝ်းၶႃႈတႅမ်ႈဝႆႉၼၼ်ႉၵေႃႈ မၼ်းၵေႃႈမီးၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်လႄႈ ၶဝ်ၵေႃႈလၢတ်ႈၵႂၢမ်းယၢဝ်းၵႂႃႇ ဢၼ်ၶႃႈယွၼ်း ၶႂၢင်းပၼ်ဢၼ်ၶႃႈၼေႃႈ။ ဝၼ်းၼႆႉ ၵျေးၸူးယႂ်ႇၵူႈၵူႈၵူၼ်းၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ သေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ၵျေးၸူးယႂ်ႇၼမ်ၼမ်ၶႃႈ။ တွၼ်ႈတႃႇႁဝ်းၶႃႈ တီႈယုၵ်ႉသိမ်း တၢင်းဢၼ်ႁဝ်းၶႃႈ ႁဵတ်းဝတ်ႉၵူႈၵွႆႈ တၢင်းႁဝ်းၶႃႈ သူးတွင်းပုၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းၼၼ်ႉ ႁဝ်းၶႃႈ ယွၼ်းႁႂ်ႈသြႃႇၸၢႆးလူင် ပိုတ်ႇပၼ် သဵင်ၵႂၢမ်းသေယဝ်ႉလႄႈ ႁဝ်းၶႃႈ ဢဝ်တင်း ၵႂၢမ်းပထၼႃႇ ဢၼ်ၸဝ်ႈၶႃႈ ၸဝ်ႈယေႇသု သွၼ်ပၼ်ႁဝ်းၶႃႈသေယဝ်ႉလႄႈ ႁဝ်းၶႃႈ ႁဵတ်းၼေႃႈ ဢႃႇမဵၼ်ႇ သၢမ်ပွၵ်ႈသေလႄႈ ႁဝ်းၶႃႈ တေယုၵ်ႉသိမ်း တၢင်းဢၼ်ႁဝ်းၶႃႈ ႁဵတ်းဝတ်ႉၵူႈၵွႆႈ ၽြႃးပဵၼ်ၸဝ်ႈၵႂႃႇယူႇၶႃႈ။ တၢင်းယုမ်ႇမၢတ်ႈ ပူႇမွၼ်ႇႁဝ်းတႄႉဝႆႉ ပိၵ်ႉသမ်ႉလႆႈၶၢမ်ႇ တၢင်းဢၼိၵ်ႉၸႃႇ မိူဝ်ႈဢၼ်လႆႈငိၼ်းၵႂၢမ်းၶၢဝ်ႇၸိူဝ်းၼႆႉ ၸႂ်ၸႂ်ႁဝ်းလႆႈမူၼ်ႈပျေႃႇၸူဝ်ႈဢသၢၵ်ႈ ၸိူဝ်းၼင်ႇပူႇမွၼ်ႇႁဝ်းၶႃႈယုမ်ႇမၢတ်ႈ တၵ်းတႄႇၼႆၸဝ်ႈ တေႃႇႁွတ်ႈပေႃးတၢႆ ပိၵ်ႉသမ်ႉလႆႈၶၢမ်ႇ တူၵ်းၵႅၼ်ႇၼႂ်းထူင် ၸႂ်ၶဝ်တႄႇၼိမ်ဝႆႉၼႂ်းၸဝ်ႈႁဝ်း ႁဝ်းၶႃႈၼႆႉၵေႃႈ ထုၵ်ႇလီၵျၢမ်ႇပွင် ႁႂ်ႈလႆႈတႄႇၼိမ်ယူႇၼႂ်းမၼ်းၸဝ်ႈ ၸိူဝ်းၼင်ႇပူႇမွၼ်ႇႁဝ်းၶႃႈယုမ်ႇမၢတ်ႈ တၵ်းတႄႇၼႆၸဝ်ႈ တေႃႇႁွတ်ႈပေႃးတၢႆ ၵွပ်ႈတၢင်းယုမ်ႇမၢတ်ႈ ပူႇမွၼ်ႇႁဝ်းၼၼ်ႉ ႁဝ်းၶႃႈတၵ်းႁႃၵေႃႉသႄႈယၢၼ်သူး ဢဝ်တၢင်းႁဵတ်းဢၼ်လီ တၢင်းၵႂၢမ်းဝႃႈ ႁေႃးလၢတ်ႈလွင်ႈတြႃး တၢင်းယုမ်ႇမၢတ်ႈယူႇ ၸိူဝ်းၼင်ႇပူႇမွၼ်ႇႁဝ်းၶႃႈယုမ်ႇမၢတ်ႈ တၵ်းတႄႇၼႆၸဝ်ႈ တေႃႇႁွတ်ႈပေႃးတၢႆ ၸိူဝ်းၼင်ႇပူႇမွၼ်ႇႁဝ်းၶႃႈယုမ်ႇမၢတ်ႈ တၵ်းတႄႇၼႆၸဝ်ႈ တေႃႇႁွတ်ႈပေႃးတၢႆ။ ယူႇၵၼ် ယူႇၵၼ် ၽႃႇၼႃႇမ ၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်လူဝ်ႇသေၵူဝ်ယမ် သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢလူႇတေႃႇၸဝ်ႈႁဝ်း ၽိတ်ႉၸုမ်ႇဝႆႉ ၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈၽိတ်ႉၸုမ်ႇသေၵမ်းလူၺ်ႈတီႈ ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉ သေၵမ်းလူၺ်ႈတီႈၶႃႈ။ ၸိူဝ်းႁဝ်းၶႃႈ ပွႆႇလွတ်ႈဢပျတ်ႈပိူင်တၢင်ႇၵေႃႉ ဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈ ပွႆႇလွတ်ႈဢပျတ်ႈႁဝ်းၶႃႈ သေၵမ်းလူၺ်ႈတီႈၶႃႈ။ ယင်းဢမ်ႇလႆႈၸွမ်းၵၼ်ၼႂ်းဢပျတ်ႈတၢင်း ဢၼ်ၸူးၵႂႃႇၸူးပၢႆၼၼ်ႉလႄႈ ၶႅၼ်းတေႃႈ ၶႄႇသေထွတ်ႇဢေႇၵဝ်ႇ ၼႂ်းလွင်ႈတၢင်းဢမ်ႇလီဢမ်ႇငၢမ်း သေၵမ်းလူၺ်ႈတီႈၶႃႈ။ ဢဝ်ဢႃႇၼႃႇၸၵ်ႉ ၽူင်းတၼ်းၶူဝ်းလႄႈ မုၼ်သရေႇ မီးတီႈၸဝ်ႈႁဝ်း တႃႇသေႇဢမ်ႇထၢတ်ႇ သေၵမ်းလူၺ်ႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ဢႃႇ